ဢေႃး တီႈၶႃႈ ၶႃႈတပႄးႁဝ်း ၸဝ်ႈၶူးသုၼၼ်ႇတသႅင် တေမႃးယွၼ်းဢဝ်ၵုသူဝ်ႇ ၽတ်းလူဢၢၼ်ႇ ပပ်ႉထမ်ႇမတြႃးသွၼ်ၸႂ် တၢင်းၶဝ်ႈသူႇၼိပ်ႉပၢၼ်ႇ ထမ်ႇမသၽႃႇဝ သၸ်ႉၸႃႇ သမထိ ဝိပသ်သၼႃႇတြႃး ဢၼ်ၸဝ်ႈၶူးဝႃးဝုၼ်းၸုမ်ႉ မိူင်းၽူင်း လႆႈတႅမ်ႈဝႆႉ ၽွင်းၶဝ်ႈၵမ် ဢထိထၢၼ်ႇ 3 ပီ 3 လိူၼ် 3 ဝၼ်း တီႈထမ်ႈမႁႃႇမုၼိထမ်ႇမႁိူင်း မိူင်းၵႅတ်ႇၼၼ်ႉ တီႈၶႃႈဢေႃႈ။ တၢင်းလီ ယွၼ်းႁႂ်ႈလႆႈၶဝ်ႈပဵၼ် လႆႈၵတ်းလႆႈယဵၼ် မိူင်းၵူၼ်း မိူင်းၽီ ထိုင်တီႈၼိပ်ႉပၢၼ်ႇ သေၵမ်း တီႈၶႃႈဢေႃႈ။ သႃႇထု သႃႇထု သႃႇထု။ တေႃႇၵႂႃႇ တေတႅမ်ႈထမ်ႇမတြႃး ႁူဝ်ၶေႃႈ ထမ်ႇမပေႃးထိပၵ်ႉၶိယ 37 ပႃး ဢၼ်မုၼ်သုင်ၶမ်းၽြႃးပဵၼ်ၸဝ်ႈ ႁေႃးသွၼ်ဢွၼ်လီဝႆႉ ပဵၼ်တၢင်းၵျၢင်ႉၵမ် ၶဝ်ႈၸူးတီႈၼိပ်ႉပၢၼ်ႇၼၼ်ႉယဝ်ႉၼေႃႈ။ လီသူၸဝ်ႈႁဝ်းၶႃႈတင်းလၢႆ မီးၸႂ်လီ သတ်ႉထႃႇယုမ်ႇယမ် ၵမ်ၸွမ်းတြႃး ထမ်ႇမပေႃးထိပၵ်ႉၶိယ 37 ပႃး ဢွၼ်ႁဝ်းႁႃး ပူၼ်ႉၽေးတုၵ်ႉၶ လွင်ႈၵိူတ်ႇထဝ်ႈၸဵပ်းပဵၼ်တၢႆ မွတ်ႇယဵၼ်ႁၢႆ ထိုင်ပၢႆၼိပ်ႉပၢၼ်ႇထၢတ်ႈၼၼ်ႉယဝ်ႉ။ မီးၼင်ႇၼႆ၊ ၼိုင်ႈ သတိပထၢၼ်ႇသီႇပႃး၊ သွင် သမပထၢၼ်ႇသီႇပႃး၊ သၢမ် ဢိတ်ႉထိပတ်ႉသီႇပႃး၊ သီႇ ဢိၼ်ႇတြေႇႁႃႈပႃး၊ ႁႃႈ ထမ်ႇမပလႁႃႈပႃး၊ ႁူၵ်း ပေႃးၸင်ႇၵၸဵတ်းပႃး၊ ၸဵတ်း မၵ်ႉၵင်ႇပႅတ်ႇပႃး မီးၼင်ႇၼႆယဝ်ႉ။ ၵမ်းၼႆႉ တေသပ်းလႅင်းၼႄပၼ် ပဵၼ်ၶေႃႈၵႂႃႇ။ ၼိုင်ႈ သတိပထၢၼ်ႇသီႇပႃး။ ၵႃႇယႃႇၼုပသ်သၼႃႇသတိပထၢၼ်း၊ ဝေႇတၼႃႇၼုပသ်သၼႃႇသတိပထၢၼ်း၊ ၸိတ်ႉတႃႇၼုပသ်သၼႃႇသတိပထၢၼ်း၊ ထမ်ႇမႃႇၼုပသ်သၼႃႇသတိပထၢၼ်း။ သွင် သမပထၢၼ်ႇသီႇပႃး။ ၼိုင်ႈ ပႁႃႇၼပထၢၼ်း၊ သွင် သင်ႇဝရပထၢၼ်း၊ သၢမ် ၽႃႇဝၼႃႇပထၢၼ်း၊ သီႇ ဢၼုရၵ်ႉၶၼႃႇပထၢၼ်း။ သၢမ် ဢိတ်ႉထိပတ်ႉသီႇပႃး။ ၼိုင်ႈ သၼ်ႇတ၊ သွင် ဝီႇရိယ၊ သၢမ် ၸိတ်ႉတ၊ သီႇ ဝီႇမင်ႇသ။ ဢိၼ်ႇတြေႇႁႃႈပႃး။ ၼိုင်ႈ သတ်ႉထိၼ်ႇတြေႇ၊ သွင် ဝီႇရိယိၼ်ႇတြေႇ၊ သၢမ် သတိၼ်ႇတြေႇ၊ သီႇ သမထိၼ်ႇတြေႇ၊ ႁႃႈ ပိၺ်ႇၺိၼ်ႇတြေႇ။ ထမ်ႇမပလႁႃႈပႃး။ ၼိုင်ႈ သတ်ႉထႃႇပလင်၊ သွင် ဝီႇရိယပလင်၊ သၢမ် သတိပလင်၊ သီႇ သမထိပလင်၊ ႁႃႈ ပိၺ်ႇၺႃႇပလင်။ ပေႃးၸင်ႇၵၸဵတ်းပႃး။ ၼိုင်ႈ သတိ၊ သွင် ထမ်ႇမဝိၸယ၊ သၢမ် ဝီႇရိယ၊ သီႇ ပီႇတိ၊ ႁႃႈ ပသ်သတိ၊ ႁူၵ်း သမထိ၊ ၸဵတ်း ဢုပဵၵ်ႉၶႃႇ။ မၵ်ႉၵင်ႇပႅတ်ႇပႃး။ ၼိုင်ႈ သမ်ႇမႃႇတိတ်ႉထိ၊ သွင် သမ်ႇမႃႇသင်ႇၵပ်ႉပ၊ သၢမ် သမ်ႇမႃႇဝႃႇၸႃႇ၊ သီႇ သမ်ႇမႃႇၵမ်ႇမၼ်ႇတ၊ ႁႃႈ သမ်ႇမႃႇဢႃႇၸီႇဝ၊ ႁူၵ်း သမ်ႇမႃႇဝႃႇယႃႇမ၊ ၸဵတ်း သမ်ႇမႃႇသတိ၊ ပႅတ်ႇ သမ်ႇမႃႇသမႃႇထိ ၼႆယဝ်ႉ။ ပွင်ၵၼ်ပဵၼ်တြႃး ပေႃးထိပၵ်ႉၶိယ 37 ပႃး ဢၼ်မုၼ်သုင်ၶမ်းၽြႃးပဵၼ်ၸဝ်ႈ ႁေႃးသွၼ်ဝႆႉ ပဵၼ်တြႃးဢၼ်ၵျၢင်ႉၵမ်ပတိပၢတ်ႈ တႃႇႁႂ်ႈႁွတ်ႈထိုင် ပေႃးထိၺၢၼ်ႇ ထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉယဝ်ႉၼေႃႈ။ တေႃႇၵႂႃႇ တေတႅမ်ႈထမ်ႇမတြႃး ဝိသုတ်ႉထိၸဵတ်းပႃး။ ၼိုင်ႈ သီႇလဝိသုတ်ႉထိ မီးသိၼ်သီႇလ ၸိုၼ်ႈၸၢင်ႇမူတ်းသႂ်လီ။ သွင် ၸိတ်ႉတဝိသုတ်ႉထိ မီးၸႂ်ၸိုၼ်ႈၸၢင်ႇမူတ်းသႂ်လီ။ သၢမ် တိတ်ႉထိဝိသုတ်ႉထိ မီးတၢင်းႁၼ်ၸိုၼ်ႈၸၢင်ႇမူတ်းသႂ်လီ။ သီႇ ၵင်ႇၶႃႇဝိတရၼဝိသုတ်ႉထိ မီးတၢင်းၵသင်ႇၵႃႇယေႃးမႃး ၸႂ်ၵင်ႇၵႃႇ ၸိုၼ်ႈၸၢင်ႇမူတ်းသႂ်လီ။ ႁႃႈ မၵ်ႉၵမၵ်ႉၵႃႇဝိသုတ်ႉထိ မီးတၢင်းႁူႉႁၼ် ဢၼ်ပဵၼ် ၸႂ်ႈဢမ်ႇၸႂ်ႈ တၢင်းၶဝ်ႈၼိပ်ႉပၢၼ်ႇ။ ႁူၵ်း ပရိပတႃႇၺႃႇၼဝိသုတ်ႉထိ မီးတၢင်းႁၼ် လွင်ႈၵျၢင်ႉၵမ် ႁႂ်ႈမီးတၢင်းႁၼ်ၸိုၼ်ႈၸၢင်ႇမူတ်းသႂ်လီ။ ၸဵတ်း ၺႃႇၼတသ်သၼဝိသုတ်ႉထိ မီးတၢင်းႁၼ်သၽေႃးတြႃး ၼိပ်ႉပၢၼ်ႇ မီးတၢင်းၸိုၼ်ႈၸၢင်ႇမူတ်းသႂ်လီ။ ဢၼ်ၼႆႉပဵၼ်ထမ်ႇမတြႃး ဝိသုတ်ႉထိၸဵတ်းပႃး ဢၼ်မုၼ်သုင်ၶမ်းၽြႃးပဵၼ်ၸဝ်ႈ ႁေႃးသွၼ်ဝႆႉၼၼ်ႉယဝ်ႉ။ တေႃႇၵႂႃႇ တေတႅမ်ႈထမ်ႇမတြႃး ဢုၵ်ႉၸႃႇသူႇတေႃႇၵွင်းၸဵတ်းပႃးၼၼ်ႉယဝ်ႉ။ ၼိုင်ႈ သတ်ႉထႃႇထၼင်ႇ မီးတၢင်းယုမ်ႇယမ် ဢုတ်ႉၸႃႇၶူဝ်းၶွင်လီ။ သွင် သီႇလထၼင်ႇ မီးသိၼ်သီႇလ ပဵၼ်ဢုတ်ႉၸႃႇၶူဝ်းၶွင်လီ။ သၢမ် ၸႃႇၵထၼင်ႇ မီးလွင်ႈၸႃႇၵလူႇတၢၼ်း ပဵၼ်ဢုတ်ႉၸႃႇၶူဝ်းၶွင်လီ။ သီႇ သုတ်ႉထထၼင်ႇ မီးတၢင်းလႆႈထွမ်ႇငိၼ်းထမ်ႇမဝႆႉၼမ်ၼမ်။ ႁႃႈ ႁိရိထၼင်ႇ မီးတၢင်းဢၢႆ ဢၼ်ႁဵတ်းၵၢၼ်ဢၵုသူဝ်ႇ ပဵၼ်ဢုတ်ႉၸႃႇၶူဝ်းၶွင်လီ။ ႁူၵ်း ဢေႃးတပ္ပထၼင်ႇ မီးတၢင်းၵူဝ်လွင်ႈၵၢၼ်ဢၵုသူဝ်ႇ ပဵၼ်ဢုတ်ႉၸႃႇၶူဝ်းၶွင်လီ။ ၸဵတ်း ပိင်ႇၺႃႇထၼင်ႇ မီးတၢင်းႁူႉပိင်ႇၺႃႇ ပဵၼ်ဢုတ်ႉၸႃႇၶူဝ်းၶွင်လီၼၼ်ႉယဝ်ႉ။ တေႃႇၵႂႃႇ ပဵၼ်ပႃႇရမီႇ 10 ပႃး။ ၼိုင်ႈ တႃႇၼပႃႇရမီႇ၊ သွင် သီႇလပႃႇရမီႇ၊ သၢမ် ၼဵၵ်ႉၶမပႃႇရမီႇ၊ သီႇ ပိင်ႇၺႃႇပႃႇရမီႇ၊ ႁႃႈ ဝီႇရိယပႃႇရမီႇ၊ ႁူၵ်း ၶၼ်ႇတီႇပႃႇရမီႇ၊ ၸဵတ်း သၸ်ႉၸႃႇပႃႇရမီႇ၊ ပႅတ်ႇ ဢထိတ်ႉထႃႇၼပႃႇရမီႇ၊ ၵဝ်ႈ မဵတ်ႉတႃႇပႃႇရမီႇ၊ 10 ဢုပဵၵ်ႉၶႃႇပႃႇရမီႇ။ မီးထႅင်ႈ ပႃႇရမီႇထၢၼ်ႈငဝ်ႈ၊ ပႃႇရမီႇထၢၼ်ႈၵၢင်၊ ပႃႇရမီႇထၢၼ်ႈသုတ်းၼၼ်ႉယဝ်ႉ။ တေႃႇၵႂႃႇ တေတႅမ်ႈၼႄ ဢၼ်ဝႃႈ သၢမ်ယေႃးၸဵင်ႇ 10 ပႃး။ ၼိုင်ႈ ၵႃႇမသၼ်ႇတ သၵ်ႉၵႃႇယတိတ်ႉထိ၊ သွင် ဝိၸိၵိတ်ႉသႃႇ၊ သၢမ် သီႇလပရမသ်သ၊ သီႇ ၵႃႇမရႃႇၵ၊ ႁႃႈ ပတိၶ၊ ႁူၵ်း ရူႇပရႃႇၵ၊ ၸဵတ်း ဢရူႇပရႃႇၵ၊ ပႅတ်ႇ ဢုတ်ႉထၸ်ႉၸ၊ ၵဝ်ႈ မႃႇမႃႇၼ၊ 10 ဢဝိၸ်ႉၸႃႇ။ တင်းသဵင်ႈပဵၼ်သၢမ်ယေႃးၸဵင်ႇ ဢၼ်မတ်ႉႁတ်းၸၼ်သတ်ႉတဝႃႇတင်းလၢႆဝႆႉ ၼႂ်းလေႃးၵၼၼ်ႉယဝ်ႉ။ ပေႃးဝႃႈ ပုၵ်ႉၵူဝ်ႇၽူႈလႂ်ၽႂ်ဢမ်ႇဝႃႈ ဢၼ်ၶႂ်ႈပူၼ်ႉဝူတ်ႈတုၵ်ႉၶလူင်ၼႆႉ ၶႂ်ႈႁွတ်ႈထိုင်ၼိၵ်ႉပၢၼ်ႇၼၼ်ႉ ႁႂ်ႈၵျၢင်ႉၵမ်ၽႃႇဝၼႃႇ ဝိပသ်သၼႃႇ ႁႂ်ႈၸုၼ်ႉပႅတ်ႈသၢမ်ယေႃးၸဵင်ႇ 10 ပႃး ၸင်ႇတေႁွတ်ႈထိုင်ၼိၵ်ႉပၢၼ်ႇၼၼ်ႉယဝ်ႉၼေႃႈ။ တေႃႇၵႂႃႇ တေတႅမ်ႈထမ်ႇမတြႃး လွင်ႈၽႃႇဝၼႃႇၶဝ်ႈသၢၼ်ႇၼၼ်ႉယဝ်ႉ။ ၼိုင်ႈ ပထမသၢၼ်ႇ မီးဢႃႇယုင်ႇႁႃႈပႃး။ ၼိုင်ႈ ဝိတၵ၊ သွင် ဝိၸႃႇရ၊ သၢမ် ပီႇတိ၊ သီႇ သုၶ၊ ႁႃႈ ဢေႇၵၵတႃႇ။ ၼႆႉပဵၼ်ပထမသၢၼ်ႇထီႉၼိုင်ႈ။ သွင် တုတိယသၢၼ်ႇ မီးဢႃႇယုင်ႇသၢမ်ပႃး။ ဝိတၵ ဝိၸႃႇရ ယဵၼ်ႁၢႆၵႂႃႇ၊ မီးပီႇတိ သုၶ ဢေႇၵၵတႃႇၼႆယဝ်ႉ။ သၢမ် တတိယသၢၼ်ႇ မီးဢႃႇယုင်ႇသွင်ပႃး သုၶ ဢေႇၵၵတႃႇၼႆယဝ်ႉ။ သီႇ ၸတုတ်ႉထသၢၼ်ႇ ထီႉသီႇ မီးဢႃႇယုင်ႇသွင်ပႃး။ ၼိုင်ႈ ဢေႇၵၵတႃႇ၊ သွင် ဢုပဵၵ်ႉၶႃႇၼႆယဝ်ႉ။ ပုၵ်ႉၵူဝ်ႇတေၽႃႇဝၼႃႇၶဝ်ႈသၢၼ်ႇတြႃး ႁႂ်ႈၸုၼ်ႉပႅတ်ႈၼီႇဝရၼတြႃး ဢၼ်ပဵၼ်တြႃးႁၢမ်ႈတပ်ႉလပ်ႉႁႄႉၵင်ႈ ဢမ်ႇပၼ်ႁၼ်တြႃးထူးၼိၵ်ႉပၢၼ်ႇ။ ၼီႇဝရၼတြႃးႁႃႈပႃး။ ၼိုင်ႈ ၵႃႇမသၼ်ႇတ၊ သွင် ပျႃႇပႃႇတ၊ သၢမ် ထိၼမိတ်ႉထ၊ သီႇ ဢုတ်ႉထၸ ၵုၵ်ႉၵုၸ၊ ႁႃႈ ဝိၸိၵိတ်ႉသႃႇၼႆယဝ်ႉ။ ပဵၼ်တြႃးႁႄႉၵင်ႈ ဢမ်ႇပၼ်ႁၼ်တၢင်းၼိၵ်ႉပၢၼ်ႇၼၼ်ႉယဝ်ႉၼေႃႈ။ တေႃႇၵႂႃႇ တေတႅမ်ႈထမ်ႇမတြႃး ဢၼ်ပဵၼ်မင်ႇၵလႃႇ 38 ပႃးၼၼ်ႉယဝ်ႉ။ ဢၼ်မုၼ်သုင်ၶမ်းၽြႃးႁေႃးသွၼ်ဝႆႉၼၼ်ႉယဝ်ႉ။ မီးပွၵ်ႈၼိုင်ႈ ၽြႃးပဵၼ်ၸဝ်ႈႁဝ်း ယူႇသဝ်းၼႂ်းၵျွင်းၸေႇတဝုၼ်ႇ မိူင်းသႃႇဝတ်ႉထိ ယၢမ်းၼၼ်ႉ မီးၶုၼ်ၽီမႃးတွင်းၽၢၼ်ႇထၢမ်ထိုင်တြႃးမင်ႇၵလႃႇၼႆယဝ်ႉ။ မုၼ်သုင်ၶမ်းၽြႃးပဵၼ်ၸဝ်ႈ ၸင်ႇႁေႃးတေႇသၼႃႇဝႃႈၼႆယဝ်ႉ။ လွင်ႈဢၼ်ငိူင်ႉဝႄႈႁဵတ်းၵေႃႉၵူၼ်းပႃႇလၼမ်ႇၽူႈမိူၵ်ႈ လွင်ႈဢၼ်မေႃႁဵတ်းၵေႃႉၵူၼ်းလီမီးပိင်ႇၺႃႇပၼ်ႇတိတၼႆႉ ဢၼ်ၼိုင်ႈ။ လွင်ႈဢၼ်လႆႈပူႇၸေႃႇတီႈဢၼ်ၵိုင်ႇဢၢပ်ႈပူႇၸေႃႇၼႆႉ ပဵၼ်မင်ႇၵလႃႇယဝ်ႉ။ လွင်ႈဢၼ်လႆႈယူႇဝၢၼ်ႈမိူင်း ပတိရူႇပတေႇသ ဢၼ်လီၼႆႉ ဢၼ်ၼိုင်ႈ။ လႆႈႁဵတ်းၵၢၼ်လီၵုသူဝ်ႇဝႆႉၼမ် ပဵၼ်မင်ႇၵလႃႇယဝ်ႉ။ လွင်ႈဢၼ်တင်ႈတူဝ်ဝႆႉလီလီၼႆႉ ပဵၼ်မင်ႇၵလႃႇယဝ်ႉ။ လွင်ႈလႆႈမေႃထွမ်ႇဢဝ်တၢင်းႁူႉပိင်ႇၺႃႇၼမ် လွင်ႈမီးတၢင်းမေႃၵၢၼ်ၼမ် လွင်ႈမီးဢၵျၢင်ႉဝိၼႄးလီ လွင်ႈမေႃႁဵတ်းဢဝ် လွင်ႈလီမီးပိင်ႇၺႃႇ လွင်ႈမေႃလၢတ်ႈၵႂၢမ်းဢၼ်မီးတြႃးလီ ၼႆႉပဵၼ်မင်ႇၵလႃႇယဝ်ႉ။ လွင်ႈဢၼ်လႆႈလဵင်ႉလူႁၼ်လုမ်းလႃးပေႃႈမႄႈ လွင်ႈဢၼ်လႆႈတူၺ်းႁၼ်လဵင်ႉလုၵ်ႈၸဝ်ႈၵဝ်ႇ လွင်ႈႁဵတ်းၵၢၼ်လီႁႂ်ႈယဝ်ႉတူဝ်ႈလီငၢမ်း ၼႆႉပဵၼ်မင်ႇၵလႃႇယဝ်ႉ။ လွင်ႈဢၼ်လႆႈလူႇတၢၼ်း လွင်ႈဢၼ်လႆႈၵျၢင်ႉၵမ်တြႃးလီ လွင်ႈလႆႈတူၺ်းႁၼ်ထိုင် ၸွႆႈထႅမ်ပီႈၼွင်ႉၸိူဝ်ႉၶိူဝ်း လွင်ႈႁဵတ်းၵၢၼ်ဢမ်ႇမီးဢပျတ်ႈ ၼႆႉပဵၼ်မင်ႇၵလႃႇယဝ်ႉ။ လွင်ႈမေႃဢွၼ်ႇၼွမ်းၵွမ်းတူဝ် မေႃၼပ်ႉယမ်ပိူၼ်ႈ လွင်ႈပဵၼ်ၵူၼ်းဝႃႈငၢႆႈ လွင်ႈဢၼ်မီးတၢင်းႁၢၼ်ႉၸႂ် ၼႂ်းၶူဝ်းၶွင်ၸဝ်ႈၵဝ်ႇ ဢၼ်ႁႃမႃးလႆႈၸွမ်းတြႃး လွင်ႈလႆႈထွမ်ႇတြႃးၸွမ်းၵႃႇလ ၶၢဝ်းယၢမ်းၼႆႉ ပဵၼ်မင်ႇၵလႃႇယဝ်ႉ။ လွင်ႈမီးတၢင်းၶၼ်ႇတီႇဢူတ်းၵၼ်ႈ လွင်ႈမေႃဝႆႉၸႂ်လီ လွင်ႈလႆႈႁၼ်ၸဝ်ႈရႁၢၼ်းတူၼ်မျၢတ်ႈ လွင်ႈလႆႈဢုပ်ႇဢူဝ်းတွင်ႈထၢမ်တြႃး ၼႆႉပဵၼ်မင်ႇၵလႃႇယဝ်ႉ။ လွင်ႈလႆႈၵျၢင်ႉၵမ်တြႃး လွင်ႈလႆႈၵျၢင်ႉၼႂ်းရႁၢၼ်းပြမ်ႇမၸရိယ လွင်ႈႁၼ်တြႃးဢရိယသၸ်ႉၸႃႇ လွင်ႈလႆႈႁၼ်ၸႅင်ႈၼႂ်းၼိပ်ႉပၢၼ်ႇၼႆႉ ပဵၼ်မင်ႇၵလႃႇယဝ်ႉ။ လွင်ႈမီးၸႂ်မၼ်ႈၵိုမ်း ဢမ်ႇဝႆၶွၼ်းၸွမ်း လေႃးၵထမ်ႇပႅတ်ႇပႃး ဢမ်ႇမီးသေႃးၵလိူတ်ႇမႆႈၶီႇၼႅင် ဢမ်ႇမီးလွင်ႈမႆႈၸႂ်သင် ၼႆႉပဵၼ်မင်ႇၵလႃႇယဝ်ႉ။ ပုၵ်ႉၵူဝ်ႇၵေႃႉလႂ် လႆႈႁဵတ်းၵၢၼ်လီ မီးမင်ႇၵလႃႇၸိူင်ႉၼင်ႇၼႆ တေပဵၼ်ၽူႈဢွင်ႇပေႉ ၼႂ်းတီႈတင်းသဵင်ႈသဵင်ႈယဝ်ႉ။ တၵ်းမီးလွင်ႈလီပဵၼ်မင်ႇၵလႃႇ ၶိုၼ်ႈယႂ်ႇမႂ်ႇသုင်ယူႇတႃႇသေႇယဝ်ႉၼေႃႈ။ မင်ႇၵလႃႇ 38 ပိၼ်ႇၽၢႆႇတႆး သုတ်းၵႃႈၼႆႈယဝ်ႉၼေႃႈ။ ၸဝ်ႈၽူႈၵူၼ်းလီ မီးပိင်ႇၺႃႇတင်းလၢႆ လီလႆႈၵျၢင်ႉၵမ်ၸွမ်းတြႃးမင်ႇၵလႃႇ 38 ပႃးၼႆႉ တေလႆႈလွင်ႈၵတ်းယဵၼ်ၸႂ်ၽႂ်မၼ်း မီးလွင်ႈၶိုၼ်ႈယႂ်ႇမႂ်ႇသုင် လႆႈၶျၢမ်းသႃႇ မိူင်းၵူၼ်း မိူင်းၽီ ထိုင်လီၼိပ်ႉပၢၼ်ႇၼၼ်ႉယဝ်ႉ။ သႃႇထု သႃႇထု သႃႇထု။ တေႃႇၵႂႃႇ တေတႅမ်ႈထမ်ႇမတြႃး ဢၼ်ပဵၼ်ငဝ်ႈႁၢၵ်ႈဢၵုသူဝ်ႇတင်းသဵင်ႈၼႆႉ ပဵၼ်လေႃးၽ တေႃးသ မေႃးႁၼႆယဝ်ႉ။ ဢၼ်ပဵၼ်ငဝ်ႈႁၢၵ်ႈၵုသူဝ်ႇတင်းသဵင်ႈၼႆႉ ပဵၼ်ဢလေႃးၽ ဢတေႃးသ ဢမေႃးႁၼႆယဝ်ႉ။ ဢၼ်ဝႃႈ ဝတ်ႉတမီးသၢမ်ပိူင်၊ ၼိုင်ႈ ၵိလေႇသဝတ်ႉတ၊ သွင် ၵႃႇမဝတ်ႉတ၊ သၢမ် ဝိပႃႇၵဝတ်ႉတၼႆယဝ်ႉ။ ဢၼ်ဝႃႈ ဝိဝေႇၵမီးသၢမ်ပိူင်၊ ၼိုင်ႈ ၵႃႇယဝိဝေႇၵ မီးတူဝ်ၵႃႇယၵတ်းယဵၼ်၊ သွင် ၸိတ်ႉတဝိဝေႇၵ မီးၸႂ်ၵတ်းယဵၼ်၊ သၢမ် ဢုပႃႇထိဝိဝေႇၵ မီးလွင်ႈၵိလေႇသႃႇမွတ်ႇၵတ်းယဵၼ်။ ဢၼ်ဝႃႈ သႃႇသၼႃႇၼႆႉ မီးသၢမ်ပိူင်၊ ၼိုင်ႈ ပရိယတ်ႉတိသႃႇသၼႃႇ လွင်ႈလႆႈဢၢၼ်ႇႁဵၼ်းဢဝ် ထမ်ႇမၶေႃႈသင်ႇသွၼ်ၸဝ်ႈၽြႃးတင်းသဵင်ႈၼႆႉ ပဵၼ်ပရိယတ်ႉတိသႃႇသၼႃႇယဝ်ႉ။ သွင် ပတိပတ်ႉတိသႃႇသၼႃႇ လွင်ႈလႆႈပတိပတ်ႉၵျၢင်ႉၵမ်ၸွမ်းထမ်ႇမတြႃး ႁၼ်ထိုင်ယုၵ်ႈၼၢမ်ႇပဵၼ်လူႉႁူႉၸႅင်ႈ ၼႂ်းလၵ်ႉၶၼႃႇယေးသၢမ်ပႃး ဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ ပဵၼ်ပတိပတ်ႉတိသႃႇသၼႃႇယဝ်ႉ။ သၢမ် ပတိဝေႇထသႃႇသၼႃႇၼႆႉ ႁၼ်ထိုင်တီႈယုၵ်ႈၼၢမ်ႇမွတ်ႇငိမ်းယဵၼ် ပဵၼ်ၼိရေႃးထထၢတ်ႈ ၼိပ်ႉပၢၼ်ႇၼၼ်ႉယဝ်ႉ။ ၼႆႉပဵၼ်ပတိဝေႇထသႃႇသၼႃႇယဝ်ႉ။ ဢၼ်ဝႃႈ ပုၵ်ႉၵူဝ်ႇၼႆႉ မီးသၢမ်မဵဝ်း။ ၼိုင်ႈ ပုထုၸိၼ်ႇပုၵ်ႉၵူဝ်ႇ ဢၼ်မီးၸႂ်တၼ်ႇႁႃႇတိတ်းၸပ်း ယင်းတိုပ်းတၼ် ဢမ်ႇႁၼ်ထမ်ႇမတြႃးၼႆယဝ်ႉ။ သွင် ၵလျႃႇၺႃႇၼပုၵ်ႉၵူဝ်ႇ ဢၼ်ပဵၼ်ၵူၼ်းမီးသိၼ်ထမ်း မီးၸႂ်မဵတ်ႉတႃႇ ၵရုၼႃႇ ပွင်ႁဵတ်းသၢင်ႈၵၢၼ်လီ မီးၵုသူဝ်ႇဝႆႉၼမ်ၼမ်ၼၼ်ႉယဝ်ႉ။ သၢမ် ဢရိယပုၵ်ႉၵူဝ်ႇ ပဵၼ်ၽူႈၵႆယၢၼ်တၼ်ႇႁႃႇ လေႃးၽ တေႃးသ မေႃးႁ မွတ်ႇယဵၼ်ႁၢႆ ထိုင်ပၢႆၼိပ်ႉပၢၼ်ႇထၢတ်ႈၼၼ်ႉယဝ်ႉ။ ဢၼ်ဝႃႈ သိၵ်ႉၶႃႇပုၵ်ႈၼႆႉ မီးသၢမ်ပႃး။ ၼိုင်ႈ သီႇလ လွင်ႈမီးသိၼ်သီႇလတဵမ်ထူၼ်ႈ။ သွင် သမႃႇထိ လွင်ႈမီးၸႂ်ၼိမ်မၼ်ႈၵိုမ်းလီ မီးသမႃႇထိတဵမ်ထူၼ်ႈ။ သၢမ် ပိင်ႇၺႃႇ လွင်ႈမီးတၢင်းႁူႉၼမ် မီးပိင်ႇၺႃႇၺၢၼ်ႇတြႃးတဵမ်ထူၼ်ႈၼၼ်ႉယဝ်ႉ။ တေႃႇၵႂႃႇ တေတႅမ်ႈထမ်ႇမတြႃး ၵႂၢမ်းသွၼ်ၸႂ် ဝေႃးႁႃႇရၵႂၢမ်းတႆးႁဝ်း ပဵၼ်ၶေႃႈပဵၼ်ပွတ်းၵႂႃႇ ႁႂ်ႈပဵၼ်တြႃးသွၼ်ၸႂ် ၸဝ်ႈၽူႈၵူၼ်းလီ မီးပိင်ႇၺႃႇတင်းလၢႆ ႁႂ်ႈပဵၼ်တၢင်းႁူႉႁၼ် ၼမ်းပဵၼ်တၢင်းၵျၢင်ႉၵမ် တႃႇႁွတ်ႈထိုင်ၼိပ်ႉပၢၼ်ႇၼၼ်ႉယဝ်ႉ။ ၸဝ်ႈၽူႈၵူၼ်းလီမီးပိင်ႇၺႃႇ ဢၼ်ၵူဝ်ၽေးတုၵ်ႉၶ ၼႂ်းသမ်ႇသရႃႇ ဢၼ်ႁႃထၢတ်ႈတြႃး တီႈၵတ်းယဵၼ်ၼိပ်ႉပၢၼ်ႇ သၼ်ႇတိသုၶၼၼ်ႉယဝ်ႉ။ ႁဝ်းၶႃႈတင်းလၢႆၼႆႉ မီးၵုသူဝ်ႇယႂ်ႇမုၼ်ၼမ်တႄႉတႄႉဝႃႈဝႃႈ ၸင်ႇလႆႈမႃးၵိူတ်ႇထူပ်းၺႃး ၼႂ်းပုတ်ႉထသႃႇသၼႃႇ ၶမ်းၽြႃးပဵၼ်ၸဝ်ႈၵေႃးတမႁဝ်းၶႃႈၼႆႉယဝ်ႉ။ ႁႂ်ႈမီးၼမ်ႉၸႂ်လီ သတ်ႉထႃႇယုမ်ႇယမ် တမ်ႈတီႈ ၽြႃး တြႃး သင်ႇၶႃႇ ပေႃႈမႄႈၸဝ်ႈၵျေးၸူး တင်းသွင်လႄႈ တူၼ်ၶူးသြႃႇသမႃး ဢၼ်သင်ႇသွၼ်ဢွၼ်လီ ႁဝ်းၸဝ်ႈၶႃႈတင်းလၢႆ ႁႂ်ႈဢွၼ်ၵၼ်ယမ်ၵူဝ်ပူႇၸေႃႇ ဝႆႈသႃယူႇတႃႇသေႇ ၵူႈၶၢဝ်းယၢမ်းၼၼ်ႉယဝ်ႉ။ ၼႂ်းလေႃးၵၵမ်ႇၽႃႇၼႆႉ ဢၼ်တေမျၢတ်ႈတၢင်ႇတွၼ်းလိူဝ် ရတၼႃႇၸဝ်ႈသၢမ်ပႃး တင်းပေႃႈမႄႈသြႃႇသမႃးၼႆႉ ဢမ်ႇမီးသင်ထႅင်ႈယဝ်ႉၼေႃႈ။ ဢၼ်ဝႃႈ ႁူမ်ႈငဝ်းပုတ်ႉထသႃႇသၼႃႇၼႆႉ ပဵၼ်ဢၼ်ၵတ်းယဵၼ်သိူဝ်းၸႂ် ႁႃတီႈသုတ်းဢမ်ႇလႆႈတႄႉယဝ်ႉၼေႃႈ။ ဢၼ်ဝႃႈ ႁူမ်ႈငဝ်းပေႃႈမႄႈသြႃႇသမႃးၼႆႉ ၵတ်းယဵၼ်တႄႉယဝ်ႉ။ ဢၼ်ႁူမ်ၸူမ်းၸေႃႇၸႂ် မူၼ်ႈသိူဝ်းၼႂ်းထမ်ႇမတြႃးၼႆႉ မျၢတ်ႈၵႄးတွၼ်းလိူဝ်ပိူၼ်ႈတႄႉယဝ်ႉ။ ၼႂ်းလေႃးၵၵမ်ႇၽႃႇၼႆႉ ဢမ်ႇမီးၽႂ်ၽူႈလႂ် တေမႃးဢီးလူႁဝ်း မီးမဵတ်ႉတႃႇ မႁႃႇၵရုၼႃႇ ႁၵ်ႉႁဝ်းႁႃးၸဝ်ႈၶႃႈ သတ်ႉတဝႃႇတင်းလၢႆ ႁႂ်ႈမိူၼ်ၼင်ႇမုၼ်သုင်ၶမ်းၽြႃးပဵၼ်ၸဝ်ႈၼႆႉ ဢမ်ႇမီးၽႂ်ထႅင်ႈယဝ်ႉ။ ၼႂ်းလေႃးၵၼႆႉ လီသူၵဝ်ႁဝ်းႁႃးၸဝ်ႈၶႃႈတင်းလၢႆ ႁႂ်ႈတင်ႈၸႂ်လီလီ ထွမ်ႇဢဝ်ၶေႃႈသင်ႇသွၼ်ဢွၼ်လီ ဢၼ်မုၼ်ၶမ်းၽြႃးပဵၼ်ၸဝ်ႈ ႁေႃးသွၼ်ဝႆႉၼၼ်ႉ ယႃႇပေလူင်လိုမ်း ႁႂ်ႈတွင်းဝႆႉၵိုမ်းၵိုမ်း တေႃႇႁွတ်ႈဝၼ်းတၢႆ တေႃႇႁွတ်ႈထိုင်ၼိပ်ႉပၢၼ်ႇ ဢမတထၢတ်ႈယဝ်ႉၼေႃႈ။ ႁႂ်ႈဢွၼ်ၵၼ်ငိူင်ႉဝႄႈၵၢၼ်မၢပ်ႇမိူၵ်ႈ တုၸရိတ်ႈ လွင်ႈဢၵုသူဝ်ႇ ၵၢၼ်ဢမ်ႇလီတင်းသဵင်ႈ၊ ႁႂ်ႈဢွၼ်ၵၼ်လိူၵ်ႈႁဵတ်းၵၢၼ်လီ မီးၵုသူဝ်ႇဝႆႉၼမ်ၼမ်တႃႉ။ ႁႂ်ႈဢွၼ်ၵၼ်မူၼ်ႉမႄးႁူဝ်ၸႂ်ၽႂ်မၼ်း ႁႂ်ႈၶဝ်သႂ်ဝႆႉယူႇတႃႇသေႇ ၵူႈၶၢဝ်းယၢမ်း၊ ယႃႇပေႁႂ်ႈမီးၸႂ်လေႃးၽလမ်ႇမႃႇ တေႃးသၸႂ်လမ် မေႃးႁၸႂ်တၼ်လပ်းသိင်ႇၼၼ်ႉယဝ်ႉၼေႃႈ။ ၸဝ်ႈၽူႈၵူၼ်းလီမီးတြႃးတင်းလၢႆ၊ ဢၼ်ဝႃႈဝၼ်းၶၢဝ်းယၢမ်းမၼ်းလႆၵႂႃႇဝႆးၼႃႇ ပေႃးတၼ်းၼမ်ႉႁွင်ႈၵႄးလႆ ႁႂ်ႈဢွၼ်ၵၼ်ႁိပ်ႈၼႅတ်ႈဝႆးဝႆး ဢွၼ်ၵၼ်လၼ်ႇၵၼ်တၼ်းၸဝ်ႉ ႁဵတ်းသၢင်ႈၵၢၼ်လီ မီးၵုသူဝ်ႇဝႆႉၼမ်ၼမ်၊ ႁႂ်ႈဢွၼ်ၵၼ်ႁိမ်ၶၢဝ်းယၢမ်း ႁဵတ်းလႆႈၵၢၼ်တႃႇၼ သီႇလ ၽႃႇဝၼႃႇ သမထ ဝိပသ်သၼႃႇ ၵမ်ႇမထၢၼ်းတြႃး ဢၼ်ပဵၼ်မႁႃႇသတိပထၢၼ်ႇသီႇပႃး ၵႃႇယ ဝေႇတၼႃႇ ၸိတ်ႉတ ထမ်ႇမ ႁႂ်ႈဝႆႉၸႂ်သတ်ႉထႃႇ တႅပ်းတတ်းႁတ်းႁၢၼ် လွင်ႈၵၢၼ်တြႃးၽႃႇဝၼႃႇ ဢွၼ်ၵၼ်တိုၵ်းပႄႉၶႆးလမ်ၵိလေႇသႃႇ ဢႃႇသဝေႃး သမ်ႇယေႃးၸဵၼ်ႇတင်းသဵင်ႈ ႁႂ်ႈတၼ်ႇႁႃႇ ဢဝိၸ်ႉၸႃႇ ဢုပႃႇတၢၼ်ႇ မွတ်ႇႁၢႆၵဵင်ႇ ႁႂ်ႈႁၼ်လႆႈတြႃးထူး ႁူႉႁၼ်ၸႅင်ႈလႅင်းပွင်ႇ ၼႂ်းရုပ်ႈၼၢမ်ႇၶၼ်ႇထႃႇပဵၼ်လူႉ ဢႃႇယတၼထၢတ်ႈ ပရမတ်ႉတြႃး ပတိၸ်ႉၸသမုပ်ႉပၢတ်ႈ ဢရိယသၸ်ႉၸႃႇသီႇပႃး ဢၼ်ပဵၼ် တုၵ်ႉၶ သမုတယ ၼိရေႃးထ မၵ်ႉၵသၸ်ႉၸႃႇတြႃးထူး ၼွမ်းၸူးတီႈၵတ်းယဵၼ်ၼိပ်ႉပၢၼ်ႇၼၼ်ႉယဝ်ႉၼေႃႈ။ ဢၼ်ဝႃႈ ၶၢဝ်းယၢမ်းမီးၵႃႈၶၼ် ဢွၼ်ၵၼ်လၼ်ႇၵၼ်တၼ်းၸဝ်ႉတၼ်းၸဵဝ်း ႁဵတ်းလႆႈၵၢၼ်လီ မီးၵုသူဝ်ႇ ၵၢၼ်တႃႇၼ သီႇလ ၽႃႇဝၼႃႇ ၵၢၼ်သီႇလ သမႃႇထိ ပိင်ႇၺႃႇ ဝိၵ်ႉၸႃႇ ဝိမုတ်ႉတိ ဢွၼ်ၵၼ်ႁႃတြႃးသၸ်ႉၸႃႇ ႁႃတၢင်းၵႂႃႇၼိပ်ႉပၢၼ်ႇဝႆႉ။ မိူဝ်ႈတူဝ်ၶၼ်ႇထႃႇပႆႇလူႉပႆႇႁၢႆ မိူဝ်ႈယင်းပႆႇတၢႆၼႆႉ ႁႂ်ႈႁၼ်တၢင်းၼိပ်ႉပၢၼ်ႇသေၵမ်းတႃႉၼေႃႈ ၸဝ်ႈသူတေႃႇၵွင်းၶဝ်တင်းလၢႆၼေႃႈ။ ပေႃးဝႃႈႁဝ်းၸဝ်ႈၶႃႈ မေႃတူၺ်းမေႃတွင်း မေႃဢဝ်မေႃထွမ်ႇတြႃးၼႆ ဢၼ်လႂ်ၵေႃႈပဵၼ်ထမ်ႇမတြႃးသွၼ်ၸႂ်ႁဝ်းတင်းသဵင်ႈယဝ်ႉ။ လွင်ႈၵိူတ်ႇ လွင်ႈထဝ်ႈ လွင်ႈၸဵပ်းပဵၼ် လွင်ႈတၢႆၼႆႉ သွၼ်ႁဝ်းယူႇၵူႈၶိင်ႇၶၢဝ်းယၢမ်းတႄႉယဝ်ႉ။ ဢၼ်လႂ်ၵေႃႈပဵၼ်ထမ်ႇမသၽႃႇဝ တြႃးသၸ်ႉၸႃႇ သွၼ်ႁဝ်းတင်းသဵင်ႈယဝ်ႉၼေႃႈ။ ပဵၼ်ထမ်ႇမၼိယႃႇမ တိုၼ်းမီးယူႇ ပဵၼ်လူႉယူႇ ၼႂ်းလေႃးၵၼႆႉယဝ်ႉ။ ပေႃးဝႃႈႁဝ်းမေႃတူၺ်းႁၼ်ထိုင်သၽႃႇဝထမ်ႇမတႃႇတင်းသဵင်ႈ ၼႆႉပဵၼ်တြႃးသွၼ်ႁဝ်း ဢမ်ႇမီးဢၼ်လႂ် ဢမ်ႇၸႂ်ႈထမ်ႇမတြႃးတႄႉယဝ်ႉၼေႃႈ။ ဢၼ်ဝႃႈ ဝၼ်းၶၢဝ်းယၢမ်းသုတ်းသဵင်ႈၵႂႃႇ ၸမ်မႃးၼႃႇ မရၼ ၶုၼ်တၢႆ ဝၼ်းၶၢဝ်းယၢမ်းဢမ်ႇပူၼ်ႉၵႂႃႇလၢႆလၢႆ ႁဝ်းၼႆႉ ၸမ်တၢင်းတၢႆမႃးတိၵ်းတိၵ်းယဝ်ႉၼေႃႈ။ လီသူၵဝ်ႁဝ်းႁႃး ၶတ်းၸႂ်ၵျူဝ်းၸႃး ၵၢၼ်လီ မီးၵုသူဝ်ႇဝႆႉၼမ်ၼမ် ယႃႇပေႁႂ်ႈမီးလွင်ႈၼွင်ႇတႃႉၼႅင်ၸႂ်သင် ႁႂ်ႈမေႃဝႆႉဝၢင်းၸႂ် ၵႆယၢၼ် ၵၢၼ်ဢၵုသူဝ်ႇ ယႃႇပၼ်မီးၸႂ် မေႃးႁ ဢဝိၸ်ႉၸႃႇ ႁႃတၢင်းၼိပ်ႉပၢၼ်ႇတႃႉၼေႃႈ။ ဢၼ်ဝႃႈ ၼႂ်းလေႃးၵၼႆႉ ဢမ်ႇမီးသင် လီၸႂ်ပိုင်ႈၸႂ်ယႂ်ႇ သႂ်ႇသႂ်ႇၵွႆဢိူမ်တိုမ်း ပေႃးႁဝ်းလိုမ်းပႅတ်ႈသိၼ်ထမ်းတြႃး ၶႅၼ်းၼႃႇ ပတ်းဢဝ်ႁဝ်းၵႂႃႇႁႃတၢင်းတုၵ်ႉၶ ၼႂ်းဢပႄႇငရၢႆးၼႆႉၵေႃႈ ႁၢမ်းပႅတ်ႈလၢႆ ၵွပ်ႈပိူဝ်ႈႁဝ်းႁႃး ပဵၼ်ၵူၼ်း ဝႃႈယၢပ်ႇသွၼ်ယၢပ်ႇ လႆႈႁၢပ်ႇၶူဝ်းၼၵ်း တူဝ်ၶၼ်ႇထႃႇ လႆႈၵႂႃႇမႃးတၢႆၵိူတ်ႇ ဢမ်ႇႁိူတ်ႇဢမ်ႇဝႆး ပဵၼ်ၵေႃႉယိင်းၵေႃႉၸၢႆး လႆႈဝၢႆႈလႄႇၶိုၼ်ႈလွင်ႈ ၼႂ်းယုမ်းၵူင်း ဝတ်ႉတသမ်ႇသရႃႇ ႁႃတီႈသုတ်းဢမ်ႇလႆႈၼၼ်ႉယဝ်ႉၼေႃႈ။ ၸင်ႇဝႃႈ ၸဝ်ႈၽူႈၵူၼ်းလီမီးပိင်ႇၺႃႇတင်းလၢႆ မီးသင်ႇဝေႇၵတြႃး ငိၼ်းၵူဝ်ႁေၽေး ၼႂ်းဝတ်ႉတသမ်ႇသရႃႇလူင်ၼႆႉ လီမိူဝ်ႇၸၼ်ႉတႄႉယဝ်ႉၼေႃႈ။ မီးၸႂ်ၼွမ်းၸူး တီႈၵတ်းယဵၼ်ၼိပ်ႉပၢၼ်ႇ ဢၼ်ယုၵ်ႉၼၢမ်ႇၶျုၵ်ႈငိမ်းယဵၼ် လွတ်ႈၽေးၶဵၼ်တုၵ်ႉၶ ပၢႆႈပႅတ်ႈၶုၼ်မရၼ ဢမ်ႇၶိုၼ်းတင်ႈတႄႇတူဝ်ၶၼ်ႇထႃႇသင်ႇၶႃႇရ ဢမ်ႇၶိုင်ပွင်လႆႈ ပူၼ်ႉတၢင်းလိူတ်ႇမႆႈတႄႉယဝ်ႉၼေႃႈ။ ၵွပ်ႈပိူဝ်ႈမီးလွင်ႈဢမ်ႇႁူႉၼႆႉပဵၼ်ငဝ်ႈ ဢဝိၸ်ႉၸႃႇတႃတၼ် ဢမ်ႇႁၼ်တၢင်းဢွၵ်ႇလွတ်ႈတုၵ်ႉၶ လႆႈယူႇတႂ်ႈၶုၼ်တၢႆမရၼ ဢမ်ႇႁၼ်ထိုင် ဢၼိၸ်ႉၸ တုၵ်ႉၶ ဢၼတ်ႉတ ဢဝ်သမ်ႇသရႃႇယၢဝ်း ၶၢဝ်းႁိုင်ဝႃးဝိုၼ်း ႁႃတီႈသုတ်းတီႈယဝ်ႉဢမ်ႇလႆႈၼၼ်ႉယဝ်ႉ။ ၸင်ႇဝႃႈ ပေႃးဢမ်ႇႁူႉၼႆႉ သမ်ႇသရႃႇယိုၼ်းယၢဝ်း၊ ပေႃးမီးၺၢၼ်ႇႁူႉၼႆႉ သမ်ႇသရႃႇၶၢတ်ႇၶၢဝ်း၊ ပေႃးဢမ်ႇႁူႉပဵၼ်ၶဵၼ် ပေႃးမီးၺၢၼ်ႇႁူႉလႆႈၵတ်းယဵၼ် ပဵၼ်တၢင်းၼိပ်ႉပၢၼ်ႇၼၼ်ႉယဝ်ႉ။ ပေႃးဢမ်ႇႁူႉလႆႈၺႃးၽေးတုၵ်ႉၶ ပေႃးမီးၺၢၼ်ႇႁူႉ လႆႈလွတ်ႈပူၼ်ႉၶုၼ်တၢႆမရၼ။ ၸင်ႇဝႃႈ ပေႃးမီးလေႃးၽ ၺႃးတၢင်းတုၵ်ႉၶ၊ ပေႃးမီးတေႃးသ ၺႃးတၢင်းတုၵ်ႉၶ၊ ပေႃးမီးမေႃးႁ ၺႃးတၢင်းတုၵ်ႉၶ၊ ပေႃးမီးတၼ်ႇႁႃႇမႃႇၼ ၺႃးတၢင်းတုၵ်ႉၶ၊ ပေႃးမီးဢဝိၸ်ႉၸႃႇ ဢုပႃႇတၢၼ်ႇ လႆႈၺႃးတၢင်းတုၵ်ႉၶၼၼ်ႉယဝ်ႉ။ ပေႃးဝႃႈလေႃးၽၵၢင်းယၢၼ် ပူၼ်ႉတၢင်းၽၢၼ်ၶီမႆႈ၊ ပေႃးဝႃႈတေႃးသၵၢင်းယၢၼ် ပူၼ်ႉတၢင်းၽၢၼ်ၶီမႆႈ၊ ပေႃးဝႃႈမေႃးႁၵၢင်းယၢၼ် ပူၼ်ႉတၢင်းၽၢၼ်ၶီမႆႈ၊ ပေႃးဝႃႈတၼ်ႇႁႃႇမႃႇၼတိတ်ႉထိၵၢင်းယၢၼ် ပူၼ်ႉတၢင်းၽၢၼ်ၶီမႆႈ၊ ပေႃးဝႃႈဢဝိၸ်ႉၸႃႇဢုပႃႇတၢၼ်ႇၵၢင်းယၢၼ် ပူၼ်ႉတၢင်းၽၢၼ်ၶီမႆႈတႄႉယဝ်ႉ။ ပေႃးၸွမ်းၸႂ်လေႃးၽ ၺႃးတၢင်းတုၵ်ႉၶယူႇတႃႇသေႇ ဢမ်ႇၵႄႇလႆႈၼမ်ႉတႃတူၵ်း မူၵ်းထိုင်မိူင်းငရၢႆး။ ပေႃးမီးၸႂ်လေႃးၽၼမ် ၶမ်ၸႂ်ယူႇတႃႇသေႇ ဢမ်ႇၵႄႇလႆႈၼမ်ႉတႃတူၵ်း မူၵ်းထိုင်မိူင်းငရၢႆး။ ပေႃးမီးတေႃးသၼမ် ၶမ်ၸႂ်ယူႇတႃႇသေႇ ဢမ်ႇၵႄႇလႆႈၼမ်ႉတႃတူၵ်း မူၵ်းထိုင်ငရၢႆး။ ပေႃးမီးမေႃးႁၼမ် ၶမ်ၸႂ်ယူႇတႃႇသေႇ ဢမ်ႇၵႄႇလႆႈၼမ်ႉတႃတူၵ်း မူၵ်းထိုင်မိူင်းငရၢႆးတႄႉယဝ်ႉ။ လေႃးၽၼႆႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီလိူတ်ႇမႆႈ၊ တေႃးသၼႆႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီလိူတ်ႇမႆႈ၊ မေႃးႁၼႆႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီလိူတ်ႇမႆႈ၊ တၼ်ႇႁႃႇၼႆႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီလိူတ်ႇမႆႈ၊ မၢၼ်ႇမႃႇၼၼႆႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီလိူတ်ႇမႆႈ၊ ဢဝိၸ်ႉၸႃႇၼႆႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီလိူတ်ႇမႆႈ၊ ဢုပႃႇတၢၼ်ႇၼႆႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီလိူတ်ႇမႆႈ။ လေႃးၽၵတ်းယဵၼ် လွတ်ႈၽေးၶဵၼ်၊ တေႃးသၵတ်းယဵၼ် လွတ်ႈၽေးၶဵၼ်၊ မေႃးႁၵတ်းယဵၼ် လွတ်ႈၽေးၶဵၼ်၊ တူဝ်ၵတ်းယဵၼ် ၸႂ်ၵတ်းယဵၼ် ၵိလေႇသႃႇၵတ်းယဵၼ် ပဵၼ်တၢင်းၼိပ်ႉပၢၼ်ႇ။ တူဝ်လိူတ်ႇမႆႈ ၸႂ်လိူတ်ႇမႆႈ လႆႈႁွင်ႉႁႆႈၵႂႃႇမိူင်းငရၢႆး။ ပေႃးမီးလေႃးၽၼမ် တုၵ်ႉၶၼမ်၊ ပေႃးလေႃးၽၵႄႇ တုၵ်ႉၶၵႄႇ၊ ဢမ်ႇမီးလေႃးၽ ဢမ်ႇမီးတုၵ်ႉၶယဝ်ႉၼေႃ။ ပေႃးမီးတေႃးသၼမ် တုၵ်ႉၶၼမ်၊ တေႃးသၵႄႇ တုၵ်ႉၶၵႄႇ၊ ဢမ်ႇမီးတေႃးသ ဢမ်ႇမီးတုၵ်ႉၶယဝ်ႉၼေႃ။ မီးမေႃးႁၼမ် တုၵ်ႉၶၼမ်၊ မေႃးႁၵႄႇ တုၵ်ႉၶၵႄႇ၊ ဢမ်ႇမီးမေႃးႁ ဢမ်ႇမီးတုၵ်ႉၶယဝ်ႉၼေႃ။ မီးမၢၼ်ႇမႃႇၼၼမ် တုၵ်ႉၶၼမ်၊ မီးမၢၼ်ႇမႃႇၼၵႄႇ တုၵ်ႉၶၵႄႇ၊ ဢမ်ႇမီးမၢၼ်ႇမႃႇၼ ဢမ်ႇမီးတုၵ်ႉၶယဝ်ႉၼေႃ။ တၼ်ႇႁႃႇၼမ် တုၵ်ႉၶၼမ်၊ တၼ်ႇႁႃႇၵႄႇ တုၵ်ႉၶၵႄႇ၊ ဢမ်ႇမီးတၼ်ႇႁႃႇ ဢမ်ႇမီးတုၵ်ႉၶယဝ်ႉၼေႃ။ ဢဝိၸ်ႉၸႃႇၼမ် တုၵ်ႉၶၼမ်၊ ဢဝိၸ်ႉၸႃႇၵႄႇ တုၵ်ႉၶၵႄႇ၊ ဢမ်ႇမီးဢဝိၸ်ႉၸႃႇ ဢမ်ႇမီးတုၵ်ႉၶယဝ်ႉၼေႃ။ ဢုပႃႇတၢၼ်ႇၼမ် တုၵ်ႉၶၼမ်၊ ဢုပႃႇတၢၼ်ႇၵႄႇ တုၵ်ႉၶၵႄႇ၊ ဢမ်ႇမီးဢုပႃႇတၢၼ်ႇ ဢမ်ႇမီးတုၵ်ႉၶယဝ်ႉၼေႃ။ ဢမ်ႇမီးလေႃးၽ ၸႂ်ႁဝ်းလီၵျႃႉ၊ ဢမ်ႇမီးတေႃးသ ၸႂ်ႁဝ်းလီၵျႃႉ၊ ဢမ်ႇမီးမေႃးႁ ၸႂ်ႁဝ်းလီၵျႃႉ၊ ဢမ်ႇမီးမႃႇၼ ၸႂ်ႁဝ်းလီၵျႃႉ၊ ဢမ်ႇမီးတၼ်ႇႁႃႇ ၸႂ်ႁဝ်းလီၵျႃႉ။ ၸုၼ်ႉပႅတ်ႈလေႃးၽ ၸပ်းႁဵတ်းၵၢၼ်တႃႇၼ၊ ၸုၼ်ႉပႅတ်ႈတေႃးသ ၸပ်းႁဵတ်းၵၢၼ်သီႇလ၊ မီးၸႂ်မဵတ်ႉတႃႇ ၸုၼ်ႉပႅတ်ႈမေႃးႁ ဢဝိၸ်ႉၸႃႇ ၸပ်းႁဵတ်းၵၢၼ်ၽႃႇဝၼႃႇ သမထ ဝိပသ်သၼႃႇၼၼ်ႉယဝ်ႉ။ ယႃႈၵႄႈလေႃးၽ ပဵၼ်လူႇတၢၼ်းၸႃႇၵ၊ ယႃႈၵႄႈတေႃးသ ပဵၼ်သိၼ်သီႇလ မီးၸႂ်မဵတ်ႉတႃႇ ၵရုၼႃႇ၊ ယႃႈၵႄႈမေႃးႁ ပဵၼ်ၽႃႇဝၼႃႇ သမထ ဝိပသ်သၼႃႇၼႆယဝ်ႉ။ ပေႃးဝႃႈလူႇတၢၼ်းတႃႇၼ ႁေႃးၵထၼၸေးၸိမ်ႇ၊ ပေႃးဝႃႈၵမ်သိၼ်သီႇလ ၵႃႇယတူဝ်ၸႂ်ၵတ်းယဵၼ်၊ ပေႃးဝႃႈၽႃႇဝၼႃႇၺၢၼ်ႇပိင်ႇၺႃႇ မီးၼမ်ဝႆႉယဝ်ႉ။ ဢမ်ႇမေႃၵိၼ် ဢမ်ႇမေႃယူႇ ဢမ်ႇမေႃလူႇ ဢမ်ႇမေႃတၢၼ်း ႁၢမ်းႁွတ်ႈမိူင်းၼိပ်ႉပၢၼ်ႇ။ ပေႃးမေႃၵိၼ်မေႃယူႇ မေႃလူႇမေႃတၢၼ်း လႆႈႁွတ်ႈၼိပ်ႉပၢၼ်ႇတႄႉယဝ်ႉ။ ဢမ်ႇမေႃယူႇ ဢမ်ႇမေႃသဝ်း လႆႈၵွင်မဝ်းတေႃႇၸူဝ်ႈ။ ပေႃးမေႃယူႇမေႃသဝ်း ဢမ်ႇလႆႈၵွင်မဝ်း ဢဝ်ႁဝ်းႁွတ်ႈၼိပ်ႉပၢၼ်ႇ။ ဢမ်ႇမေႃယူႇ ဢမ်ႇမေႃၵိၼ် ဢမ်ႇမီးသိၼ် ဢမ်ႇမီးထမ်း လႆႈၽိတ်းၵၼ်ၵူႈဝၼ်းဝၼ်း လႆႈၼမ်ႉတႃတူၵ်းယမ်း ႁၢမ်းထိုင်မိူင်းငရၢႆး။ ပေႃးမေႃယူႇမေႃၵိၼ် မီးသိၼ်မီးထမ်း ဢမ်ႇလႆႈၼမ်ႉတႃတူၵ်းယမ်း တမ်းႁွတ်ႈၼိပ်ႉပၢၼ်ႇ။ ဢမ်ႇႁူႉၸၵ်းတႃႈ ဢမ်ႇႁူႉၸၵ်းတၢင်း ဢမ်ႇမေႃဝႆႉမေႃဝၢင်း ပၼ်ႇၺႃႇဢမ်ႇသၢင်ႈလၢင်း ႁၢမ်းႁွတ်ႈမိူင်းၼိပ်ႉပၢၼ်ႇ။ ပေႃးႁူႉၸၵ်းတႃႈ ႁူႉၸၵ်းတၢင်း မေႃဝႆႉမေႃဝၢင်း ပၼ်ႇၺႃႇသၢင်ႈလၢင်း ႁွတ်ႈထိုင်ၼိပ်ႉပၢၼ်ႇ။ ဢမ်ႇမေႃလူ ဢမ်ႇမေႃတူၺ်း ဢမ်ႇမေႃလိူၵ်ႈ ဢမ်ႇမေႃယွႆး ဢမ်ႇသူၺ်ႇၼူၺ်းၵၼ်ႁွတ်ႈၼိပ်ႉပၢၼ်ႇ။ ပေႃးမေႃလူ မေႃတူၺ်း မေႃလိူၵ်ႈ မေႃယွႆး သူၺ်ႇၼူၺ်းၵၼ် ႁွတ်ႈထိုင်မိူင်းၼိပ်ႉပၢၼ်ႇ။ ၵူၼ်းငိူဝ်ႈၼႆႉ ႁၢပ်ႇၶူဝ်းၼၵ်း၊ ၵူၼ်းလၵ်းဢဝ်ၶူဝ်းမဝ်၊ ၼၵ်းႁႂ်ႈဢဝ် မဝ်ႁႂ်ႈပႅတ်ႈ၊ သႅင်ၸႅတ်ႈၶမ်းၸႅတ်ႈ မီးၵႃႈမီးၶၼ်။ ပေႃးမီးသိၼ်မီးထမ်း မီးၵႃႈမီးၶၼ် သႅင်ၵႅၵ်ႉၶမ်းၵႅၵ်ႉ ဢမ်ႇမီးၵႃႈမီးၶၼ်။ ၵူၼ်းၵႅၵ်ႉၼႆႉ ဢမ်ႇမီးၵႃႈမီးၶၼ်။ ပေႃးပဵၼ်ၵူၼ်းၵႅၵ်ႉ ၺႅၵ်ႉၵႂႃႇတူၵ်းငရၢႆး၊ ၵိုတ်းလွင်ႈႁၢႆႉ ၸၢႆႉၵႂႃႇငရၢႆး၊ လၢတ်ႈၵႂၢမ်းႁၢႆႉ ၸၢႆႉၵႂႃႇငရၢႆး၊ ႁဵတ်းၵၢၼ်ႁၢႆႉ ၸၢႆႉၵႂႃႇငရၢႆး။ ပေႃးၵိုတ်းၵွၵ်ႈၵႂႃႇၵႃႈမၼ်းပဵၼ် ပႃႈၼႃႈဢမ်ႇလႆႈၵတ်းယဵၼ်၊ လၢတ်ႈၵႂၢမ်းၵႂႃႇၵႃႈမၼ်းပဵၼ် ပႃႈၼႃႈဢမ်ႇလႆႈၵတ်းယဵၼ်၊ ႁဵတ်းႁွတ်ႈၵႂႃႇၵႃႈမၼ်းပဵၼ် ပႃႈၼႃႈဢမ်ႇလႆႈၵတ်းယဵၼ်။ ပေႃးဝႃႈၵိုတ်းၵွၵ်ႈလီ ထိုင်မိူင်းၽီၼိပ်ႉပၢၼ်ႇ၊ လၢတ်ႈၵႂၢမ်းလီ ထိုင်မိူင်းၽီၼိပ်ႉပၢၼ်ႇ၊ ႁဵတ်းၵၢၼ်လီ ထိုင်မိူင်းၽီၼိပ်ႉပၢၼ်ႇ။ ပေႃးဝႃႈထွမ်ႇၵႂၢမ်းၸဝ်ႈၽြႃး လႆႈၺႃးတၢင်းၵတ်းယဵၼ်၊ ပေႃးဢမ်ႇထွမ်ႇၵႂၢမ်းၽြႃး လႆႈထူပ်းၺႃးလွင်ႈၽေးၶဵၼ်။ ပေႃးပဵၼ်ၵူၼ်းဝႃႈယၢပ်ႇ လႆႈႁၢပ်ႇၶူဝ်းၼၵ်း၊ ပေႃးပဵၼ်ၵူၼ်းဝႃႈငၢႆႈ ဝႃႈလီ ႁွတ်ႈထိုင်မိူင်းၽီၼိပ်ႉပၢၼ်ႇတႄႉယဝ်ႉ။ ၵိူတ်ႇမႃးပဵၼ်ၵူၼ်း ႁႂ်ႈမီးလီသၢမ်မဵဝ်း၊ ၼိုင်ႈ ၸႂ်လီ၊ သွင် လၢတ်ႈၵႂၢမ်းလီ၊ သၢမ် ႁဵတ်းၵၢၼ်လီ၊ လႆႈထိုင်မိူင်းၽီၼိပ်ႉပၢၼ်ႇယဝ်ႉ။ ပေႃးဢမ်ႇမီးသိၼ်ထမ်းတြႃး လႆႈထူပ်းၺႃးတၢင်းလိူတ်ႇမႆႈ၊ ပေႃးမီးသိၼ်ထမ်းတြႃး လႆႈထူပ်းၺႃးလွင်ႈၵတ်းယဵၼ်ၼၼ်ႉယဝ်ႉ။ တြႃးထမ်ႇမ ဢဝ်သတ်ႉတဝႃႇပူၼ်ႉတုၵ်ႉၶ။ ပေႃးမေႃယူႇၵိၼ်ၸွမ်းတြႃး လႆႈၺႃးတၢင်းၼိပ်ႉပၢၼ်ႇ။ ထမ်ႇမတြႃးၼႆႉပဵၼ်လွင်ႈလီ ဢဝ်ၵူၼ်းၽီပူၼ်ႉတုၵ်ႉၶ။ ထမ်ႇမတြႃးတင်းသဵင်ႈ ႁုပ်ႈၸုမႃးပဵၼ်ဢပ်ႉပမႃႇတၼႆႉယဝ်ႉ။ ပေႃးမေႃထိင်းၸႂ် ၵႆယၢၼ်လွင်ႈတုၵ်ႉၶ၊ ဢမ်ႇမေႃထိင်းၸႂ်ႁႃး လႆႈထူပ်းၺႃးလွင်ႈလိူတ်ႇမႆႈ။ ပေႃးဝႃႈမီးသတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇ လႆႈၵႂႃႇႁွတ်ႈၼိပ်ႉပၢၼ်ႇ ဢမ်ႇႁၢင်ႉတႄႉယဝ်ႉ။ ႁဵတ်းသင်ဢမ်ႇမီးသတိတြႃး လႆႈၺႃးလွင်ႈတုၵ်ႉၶ။ ပေႃးမီးသတိတြႃး လႆႈၺႃးတြႃးထူး ၶဝ်ႈၸူးၼိပ်ႉပၢၼ်ႇ။ ဢၼ်လီဢၼ်ၸႃႉမီးတီႈၸႂ်၊ ဢၼ်မူတ်းသႂ်မီးတီႈႁူႉ မီးတီႈသတိပိင်ႇၺႃႇ။ ၼၢမ်ႇရုပ်ႈသင်ႇၶႃႇရ တြႃးပဵၼ်လူႉ ပေႃးဢမ်ႇႁူႉ ဢႃႇယုသုမ်းၵႃႈၶၼ်။ ရုပ်ႈၼၢမ်ႇသင်ႇၶႃႇရ တြႃးပဵၼ်လူႉ ပေႃးႁူႉ ဢႃႇယုမီးၵႃႈၶၼ်။ ရုပ်ႈၼၢမ်ႇသင်ႇၶႃႇရ တြႃးပဵၼ်လူႉ ႁူႉၸႅင်ႈ ၵိလေႇသႃႇႁိူတ်ႇႁႅင်ႈ ဢမ်ႇလႆႈၵိူတ်ႇလႆႈတၢႆထႅင်ႈ။ ရုပ်ႈၼၢမ်ႇပဵၼ်လူႉ ႁူႉၸႅင်ႈ ႁႅင်ႈယူတ်း မူတ်းယဵၼ် ပဵၼ်ၼိပ်ႉပၢၼ်ႇ။ ပတ်ႉၸုပၢၼ်ႇယၢမ်းၽွင်း တႅင်ႇၸႂ်တွင်းမႅၼ်ႈမိူဝ်ႈ လီၸႃႉဢမ်ႇတၼ်းပေႃႇ သတိလေႃႇဢဝ်ဝႆႉ ၼႆႉပဵၼ်ၸိူဝ်ႉၽၼ်းၼိပ်ႉပၢၼ်ႇ။ ဢေႇဝၵၢၼ်ႇၵမ်းလဵဝ် ရုပ်ႈၼၢမ်ႇပဵၼ်လူႉ ဢဝ်ၺၢၼ်ႇၸွမ်းႁူႉ ပဵၼ်လူႉသုတ်း ၼိပ်ႉပၢၼ်ႇၽုတ်းတႄႉယဝ်ႉ။ ႁႅင်းၵူၼ်းမီးတီႈၶဝ်ႈ၊ ႁႅင်းမုၼ်ၸဝ်ႈမီးတီႈတၵႃႇ၊ ႁႅင်းသႃႇသၼႃႇႁိူဝ်ႈႁိူင်း မီးတီႈႁဝ်းႁႃးဢွမ်ႇလွမ်ႉၽွမ်ႉပဵင်းၵၼ်။ ၼႃးလီၵွပ်ႈမုၼ် ထုၼ်လီၵွပ်ႈဢႅပ်ႇ ၼႅပ်ႇလီၵွပ်ႈၶူမ်းၸႃး တြႃးလီၵွပ်ႈလင်ႇၵႃႇ တၵႃႇလီၵွပ်ႈၸဝ်ႈမုၼ်။ ၶုၼ်တႆးႁဝ်းလီ ၵွပ်ႈပိူဝ်ႈမီးၵတိသဵတ်ႈၸႃႇ မီးၸႂ်မဵတ်ႉတႃႇ။ တႃႇၼလီၵွပ်ႈၸႂ် သိၼ်သႂ်ၵွပ်ႈပိူဝ်ႈမီးသတိ သမႃႇထိမၼ်ႈၵိုမ်း ၵွပ်ႈပိူဝ်ႈၸုၼ်ႉပႅတ်ႈၸႂ်တၼ်ႇႁႃႇ ၸႂ်ၵိလေႇသႃႇ ၶႂ်ႈၵိၼ်ၼမ်ၵိၼ်တၢၼ်ႇၵိင်ႇၵွႆႈ ၶႂ်ႈၵိၼ်ၼွႆႉၵိၼ်ၵႃႈႁူဝ်မႄႈမိုဝ်း ဢမ်ႇလီထိုဝ်တိုဝ်း ဢဝ်ၵႂၢမ်းၵူၼ်းငိူဝ်ႈ ၵူၼ်းယွင်ႇ ဢမ်ႇလီႁဵတ်းၵၢၼ်ႁၢႆႉၵၢၼ်မိူၵ်ႈ ပွင်ႇထိုင်ၸဝ်ႈထိုင်ၶုၼ် ၵူၼ်းၸႂ်သိၼ်ၸႂ်မုၼ် ဢမ်ႇလႆႈသွၼ်ယၢပ်ႇၼႃႇ။ ႁဵတ်းလွႆးလွႆးၸၢင်ႈလႆႈ ၶႂ်ႈၼၢဝ်လွႆးလွႆးၸၢင်ႈတၢႆ၊ ႁဵတ်းလွႆးလွႆးၸၢင်ႈလႆႈ ၶႂ်ႈႁႃလွႆးလွႆးၸၢင်ႈၺႃး ၵႂႃႇလွႆးလွႆးၸၢင်ႈႁွတ်ႈ ၼိပ်ႉပၢၼ်ႇယွတ်ႈဢမ်ႇပေႃးၵႆ။ ပေႃးၸႂ်ႁဝ်းမီးတၢင်းယုမ်ႇယမ်သတ်ႉထႃႇ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးၸႂ်ႁဝ်းမီးဝီႇရိယ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးၸႂ်ႁဝ်းမီးသတိ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးၸႂ်မီးသမႃႇထိ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးၸႂ်ႁဝ်းမီးပိင်ႇၺႃႇ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးဝႃႈႁဝ်းမေႃဝႆႉဝၢင်းၸႂ်ၼၼ်ႉယဝ်ႉ။ ဢၼ်ဝႃႈဝၼ်းၶၢဝ်းယၢမ်းသဵင်ႈသုတ်း တၢင်းဢူဝ်ႇၸရႃႇထဝ်ႈႁဝ်းၽုတ်း၊ ဝၼ်းၶၢဝ်းယၢမ်းသဵင်ႈသုတ်း တၢင်းၸဵပ်းပဵၼ်ႁဝ်းၽုတ်း၊ ဝၼ်းၶၢဝ်းယၢမ်းသဵင်ႈသုတ်း တၢင်းၶၢမ်ႇတုၵ်ႉၶႁဝ်းၽုတ်း၊ ဝၼ်းၶၢဝ်းယၢမ်းသဵင်ႈသုတ်း မရၼတၢင်းတၢႆႁဝ်းတေၽုတ်း။ ဢမ်ႇလီၶုတ်းလိုၼ်ထိူမ်ၼႃႈၸဝ်ႈၵဝ်ႇ၊ ဢမ်ႇလီလဵင်ႉငူးႁဝ်ႇဝႆႉၼႂ်းၸႂ်။ ႁႂ်ႈဢွၼ်ၵၼ်ႁဵတ်းၵၢၼ် တၢၼ်ႈသိၼ်းမူတ်းသႂ် ၶႂ်ႈယၢၼ်လေႃးၽ တေႃးသ မေႃးႁ ဢဝိၸ်ႉၸႃႇ ႁႃတၢင်းၵႂႃႇၼိပ်ႉပၢၼ်ႇတႃႉၼေႃႈ။ သီႇၵေႃႉႁၢမ် သၢမ်ၵေႃႉႁႄႇ ၵေႃႉၼိုင်ႈၼင်ႈၶႄႇ။ သွင်ၵေႃႉဢွၼ်ၵႂႃႇ မိူဝ်ႈပႆႇထဝ်ႈၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်၊ မိူဝ်ႈပႆႇၸဵပ်းၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်၊ မိူဝ်ႈပႆႇၶၢမ်ႇတုၵ်ႉၶၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်၊ မိူဝ်ႈပႆႇတၢႆၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်။ ပေႃးဝႃႈယူႇၸွမ်းပမႃႇတ လိုမ်းတူဝ် လႆႈၵူဝ်ၽေးတုၵ်ႉၶ ၼႂ်းသမ်ႇသရႃႇ၊ ပေႃးဝႃႈယူႇၸွမ်းဢပ်ႉပမႃႇတ ဢမ်ႇလိုမ်းႁၢင်ႈလိုမ်းတူဝ် ဢမ်ႇလႆႈၵူဝ်ၽေးတုၵ်ႉၶ ၼႂ်းသမ်ႇသရႃႇ။ ပေႃးဢမ်ႇမီးထမ်ႇမတြႃး လႆႈၺႃးတၢင်းတုၵ်ႉၶ၊ ပေႃးမီးထမ်ႇမတြႃး ဢဝ်ႁဝ်းႁႃးၵတ်းယဵၼ်တႄႉယဝ်ႉ။ ၶိုၼ်ႈလွႆၶိုၼ်ႈလွႆးလွႆး ၶိုၼ်ႈလွႆၶိုၼ်ႈသႃႇသႃႇ ၼႅတ်ႈၼႃႇႁိူဝ်ႉႁႅင်းသႂႃး ပေႃးတေၸၢမ်ႇၵႃႇမၵုင်ႇငႃးပႃး ႁႂ်ႈသၢင်ႇၶႅင်ႇၸႂ်လမ်ထေႃးသဢွၵ်ႇ၊ ယႃႇႁိပ်ႈႁွၵ်ႇသုတ်းဝၢႆး သၢင်ႇၶႅင်ႇထွၵ်ႈဝၼ်းၼႂ် တၢင်းၼႂ်းၸႂ်ၸင်ႇလွတ်ႈ။ ၶိုၼ်ႈလွႆၶိုၼ်ႈလွႆးလွႆး ယႃႇႁဵတ်းၽႂ်းႁိပ်ႈၼႅတ်ႈ သွၼ်လိၵ်ႈသွၼ်ထမ်းသွၼ်ၸၢင်ႇၸၢင်ႇ ႁႂ်ႈလႆႈပိင်ႇၺႃႇၺၢၼ်ႇၼႂ်းတူဝ် ႁူႉၼၼ်ဝႆႉပႃႈၼႃႈ ၵတ်ႉၵႃႈဝႆႉပႃႈလင် ႁဵတ်းသင်ႁဵတ်းတႄႉတႄႉ ႁဵတ်းၸေႃႉၸေႉ ႁၢမ်းၵိၼ်ႁၢမ်းလူႇ ႁူႉၼၼ်ဝႆႉပႃႈၼႃႈ ၵတ်ႉၵႃႈဝႆႉပႃႈလင် ၵျၢင်ႉၵမ်သိၼ်ထမ်းတြႃး ၵျၢင်ႉၵမ်တႄႉတႄႉ ႁဵတ်းၸေႃႉၸေႉ ႁၢမ်းႁွတ်ႈၼိပ်ႉပၢၼ်ႇၼၼ်ႉယဝ်ႉၼေႃႈ။ မိူင်းၽီၵမ်ႉတၢင်းလူႇ တီႈယူႇၵမ်ႉႁူဝ်ၸႂ် ပဵၼ်ၵူၼ်းယႃႇမီးမၢၼ်ႇမႃႇၼ လႆႈၶၢမ်ႇတုၵ်ႉၶသၢင်းလႄး ပဵၼ်ၵူၼ်းမီးၸႂ်မဵတ်ႉတႃႇ သတ်ႉတဝႃႇႁၵ်ႉႁူမ်ၸူမ်းပႅင်း ႁႃတၢင်းလႅင်းၼိပ်ႉပၢၼ်ႇၼၼ်ႉယဝ်ႉၼေႃႈ။ ဢၼ်ဝႃႈတႃႁဝ်းၼႆႉမိူၼ်ငူး၊ ႁူႁဝ်းၼႆႉမိူၼ်ငိူၵ်ႈ၊ ၶူဝ်းလင်ႁဝ်းမိူၼ်ၼူၵ်ႉ၊ သူပ်းလိၼ်ႉႁဝ်းမိူၼ်မႃဝၢၼ်ႈ၊ တူဝ်ႁဝ်းၼႆႉမိူၼ်မႃထိူၼ်ႇ၊ ၸႂ်ႁဝ်းၼႆႉမိူၼ်လိင်း၊ ဢဝ်သတိထိင်း ၸင်ႇလႆႈႁွတ်ႈၼိပ်ႉပၢၼ်ႇ။ ၸၵ်ႉၶုမၢၵ်ႇတႃလမ် ၶႂ်ႈတူၺ်းၸမ်ဢၼ်ႁၢင်ႈလဝ်းလဝ်း၊ ႁူႁူသေသေႃးတႃႇ ၶႂ်ႈထွမ်ႇသႃႇသဵင်ဝၢၼ်၊ ပႃႈၼႃႈၶူဝ်းလင်ငူၺ်း ၶႂ်ႈၼူမ်ဢူၼ်ႈ၊ ၸိင်ႇဝႃႇလိၼ်ႉၸႂ်ၽၢၼ် ၶႂ်ႈၵိၼ်ဝၢၼ်ၼင်ႇပိူၼ်ႈ၊ ၵႃႇယၼိူဝ်ႉတူဝ်ႁဝ်း ၶႂ်ႈထိဢၼ်ဢွၼ်ႇဢူၼ်ႈ၊ မၼေႃးၸႂ်ႁဝ်း ၸဵၵ်ႉၵူႈဝူၼ်ႉ ပေႃးဢမ်ႇသုတ်းသဵင်ႈလႆႈ၊ ပေႃးလႆႈဢဝ်မိုဝ်းတူမ်းႁူဝ်ႁႆႈ တင်းဝၼ်းတင်းၶိုၼ်း၊ ၸင်ႇဝႃႈႁႂ်ႈထိင်းၸႂ်ဝႆႉလီလီ ပူၼ်ႉတၢင်းၶီလိူတ်ႇမႆႈၼၼ်ႉယဝ်ႉ။ သွင်ၶွၼ်တႃႁဝ်း ႁႂ်ႈမီးငဝ်း ႁွမ်းပဝ်း တူၺ်းလိၵ်ႈလၢႆးတြႃးထမ်ႇမ၊ သွင်ၶွၼ်ႁူႁဝ်း ႁႂ်ႈမီးငဝ်း ႁွမ်းပဝ်း ထွမ်ႇတြႃးထမ်ႇမ၊ သွင်ၶူဝ်းလင်ႁဝ်း ႁႂ်ႈမီးငဝ်း ႁွမ်းပဝ်း တူၺ်းလူမ်းဢႃႇၼႃႇပႃႇၼ၊ ႁူးလဵဝ်သူပ်းႁဝ်း ႁႂ်ႈမီးငဝ်း ႁွမ်းပဝ်း လၢတ်ႈတြႃးထမ်ႇမ၊ သွင်ၶွၼ်မိုဝ်းငႃးႁဝ်း ႁႂ်ႈမီးငဝ်း ႁွမ်းပဝ်း ၵၢၼ်လူႇတၢၼ်းၸႃႇၵ၊ သွင်ၶွၼ်တိၼ်ႁဝ်း ႁႂ်ႈမီးငဝ်း ႁွမ်းပဝ်း ပႆၵၢၼ်ပုတ်ႉထသႃႇသၼႃႇ၊ တူဝ်ႁဝ်း ႁႂ်ႈမီးငဝ်း ႁွမ်းပဝ်း ၵျၢင်ႉၵမ်ၵႃႇယၵတႃႇ၊ မၢၵ်ႇႁူဝ်ၸႂ်ႁဝ်း ႁႂ်ႈမီးငဝ်း ႁွမ်းပဝ်း ၵျၢင်ႉၵမ်ဝိပသ်သၼႃႇ။ ၵိူတ်ႇပဵၼ်ၵူၼ်း ႁႂ်ႈမီးလီသၢမ်မဵဝ်း၊ ၼိုင်ႈ ၸႂ်လီ၊ သွင် လၢတ်ႈၵႂၢမ်းလီလီ၊ သၢမ် ႁဵတ်းၵၢၼ်လီ လႆႈထိုင်လီၼိပ်ႉပၢၼ်ႇတႄႉယဝ်ႉ။ ပေႃးပဵၼ်ၵူၼ်းၸႂ်လီ သတ်းၵူၼ်းၽီပူႇၸေႃႇ၊ ပေႃးဝႃႈႁဝ်းမီးၸႂ်ႁၢႆႉ လႆႈၸၢႆႉတူၵ်းၵႂႃႇငရၢႆး၊ ပေႃးၸႂ်မီးလေႃးၽ လႆႈၵိူတ်ႇပဵၼ်ပိၵ်ႉတႃႇ၊ ပေႃးမီးၸႂ်တေႃးသ လႆႈၵႂႃႇတူၵ်းငရၢႆး၊ ပေႃးမီးၸႂ်မေႃးႁ လႆႈၵႂႃႇၵိူတ်ႇပဵၼ်သတ်းတိရိတ်ႉသၢၼ်ႇၼၼ်ႉယဝ်ႉ။ ပေႃးမီးသိၼ်ႁႃႈ လႆႈပဵၼ်ၵူၼ်းထႅင်ႈ၊ ပေႃးႁိရိဢေႃးတပ်ႉပ လႆႈၵႂႃႇၵိူတ်ႇမိူင်းၽီ၊ ပေႃးဝႃႈမီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ လႆႈၵႂႃႇၵိူတ်ႇမိူင်းသၢင်ပုၼ်ႉယဝ်ႉၼေႃႈ။ ပေႃးဝႃႈလႆႈၵျၢင်ႉၵမ်တြႃး ဝိပသ်သၼႃႇ သတိပထၢၼ်ႇသီႇပႃး လႆႈၺၢၼ်ႇတြႃး ႁၼ်ထိုင်သၸ်ႉၸႃႇတြႃး လႆႈၸုၼ်ႉပႅတ်ႈတၼ်ႇႁႃႇၵိလေႇသႃႇ ဢႃႇသဝေႃး မွတ်ႇယဵၼ်ႁၢႆ လႆႈထိုင်ပၢႆၼိပ်ႉပၢၼ်ႇထၢတ်ႈတႄႉယဝ်ႉ။ ၸင်ႇဝႃႈၼိပ်ႉပၢၼ်ႇၼႆႉၸမ်မႃး ပေႃးႁဝ်းႁႃး မီးၸႂ်ယုမ်ႇယမ်သတ်ႉထႃႇ၊ ၼိပ်ႉပၢၼ်ႇၼႆႉၸမ်မႃး ပေႃးႁဝ်းႁႃး မီးတၢင်းၶတ်းၸႂ်ဝီႇရိယ၊ ၼိပ်ႉပၢၼ်ႇၼႆႉၸမ်မႃး ပေႃးႁဝ်းႁႃး မီးသတိ၊ ၼိပ်ႉပၢၼ်ႇၼႆႉၸမ်မႃး ပေႃးႁဝ်းႁႃး မီးၸႂ်ၼိမ်သမႃႇထိ၊ ၼိပ်ႉပၢၼ်ႇၼႆႉၸမ်မႃး ပေႃးႁဝ်းႁႃး မီးပိင်ႇၺႃႇၼၼ်ႉယဝ်ႉၼေႃႈ။ ၸဝ်ႈၽူႈၵူၼ်းလီမီးပိင်ႇၺႃႇတင်းလၢႆ ႁႂ်ႈဢွၼ်ၵၼ်ၵျၢင်ႉၵမ်တြႃး ႁႃတၢင်းၼိပ်ႉပၢၼ်ႇ ႁႂ်ႈမီးသတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇ ႁႂ်ႈၽဵင်ႇပဵင်းၵၼ် ၸင်ႇတေလႆႈႁၼ်တြႃးထူး ၼွမ်းၸူးၼိပ်ႉပၢၼ်ႇၼၼ်ႉယဝ်ႉၼေႃႈ။ ႁႂ်ႈမေႃႁဵတ်းၵေႃႉၵူၼ်းလီ မီးပိင်ႇၺႃႇ မေႃၵႂႃႇပႆၸွမ်းတၢင်းသၢႆၵၢင် ဢမ်ႇၵၢင်းယၢၼ်မၢၵ်ႇၵၢင်ႇပႅတ်ႇပႃး လႆႈထူပ်းၺႃးတီႈၵတ်းယဵၼ် ပဵၼ်ၼိပ်ႉပၢၼ်ႇတႄႉယဝ်ႉၼေႃ။ ႁႂ်ႈဢွၼ်ၵၼ်ဝႄႈၵၢၼ်မၢပ်ႇမိူၵ်ႈ လိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈၶၢဝ်သႂ်ဝႆႉတႃႇသေႇ ႁႂ်ႈမေႃလိူၵ်ႈႁဵတ်းၵေႃႉၵူၼ်းလီ ႁႂ်ႈၼီၵၢၼ်မၢပ်ႇ ယႃႇပွင်ႁၢပ်ႇၶူဝ်းၼၵ်း ယႃႇလၵ်ႉၸင်းၸဝ်ႈၵဝ်ႇ ယႃႇပွင်လဵင်ႉငူးႁဝ်ႇဝႆႉၼႂ်းၸႂ် ဢွၼ်ၵၼ်မူၼ်ႉမႄးၸႂ်ႁႂ်ႈၶၢဝ်သႂ်ဝႆႉယူႇၵူႈၶၢဝ်းယၢမ်း ၵၢၼ်မုၼ်ႁႂ်ႈၼႅတ်ႈႁၢပ်ႇ ၵၢၼ်မၢပ်ႇႁႂ်ႈၸုၼ်ႉပႅတ်ႈ ပဵၼ်ၵူၼ်းၸႅတ်ႈမီးၵႃႈၶၼ် ႁႂ်ႈမေႃယူႇၵိၼ်ၸွမ်းတြႃး လႆႈထူပ်းၺႃးလွင်ႈၵတ်းယဵၼ် လွတ်ႈၽေးၶဵၼ်တုၵ်ႉၶတႄႉယဝ်ႉၼေႃ။ ၵူၼ်းလီမီးပိင်ႇၺႃႇ ႁႃတၢင်းၵႂႃႇဢၼ်မူတ်းသႂ် ၵူၼ်းဢမ်ႇလီ လႆႈၶီၼႅင်ၸႂ်တေႃႇၸူဝ်ႈတႄႉယဝ်ႉ။ ပေႃးဢမ်ႇႁူႉႁၼ်ထမ်ႇမတြႃး ဢႃႇယုႁႃးၼႆႉ သုမ်းၵႃႈၶၼ်၊ ပေႃးဝႃႈႁူႉႁၼ်ထိုင်တြႃး ဢႃႇယုႁႃးၼႆႉ မီးၵႃႈၶၼ်၊ ပေႃးဢမ်ႇႁူႉႁၼ်ထိုင်တြႃး ဢလၵႃးပႅတ်ႈလၢႆတႄႉယဝ်ႉ။ ဢၼ်ဝႃႈ ဝၼ်းၶၢဝ်းယၢမ်းသုတ်းသဵင်ႈၵႂႃႇ ၸမ်မႃးၼႃႇမရၼၶုၼ်တၢႆ၊ ဝၼ်းၶၢဝ်းယၢမ်းဢမ်ႇပူၼ်ႉၵႂႃႇလၢႆလၢႆ ၸမ်တၢင်းတၢႆမႃးတိၵ်းတိၵ်းယဝ်ႉၼေႃ။ ဝၼ်းၶၢဝ်းယၢမ်းလႆၵႂႃႇဝႆးၼႃႇ ဢသၢၵ်ႈႁဝ်းဢမ်ႇယူႇတီႈၵဝ်ႇ ၸမ်တၢင်းထဝ်ႈတၢင်းတၢႆမႃးၵူႈဝၼ်း မၼ်းၶုၼ်တၢႆမရၼၼႆႉ ဢမ်ႇဝႆႉၼႃႈလဵၵ်ႉၼႃႈယႂ်ႇတႄႉယဝ်ႉၼေႃ။ ၵိူတ်ႇမႃးယဝ်ႉထဝ်ႈၵႄႇ သေႇၵႅၼ်ႇငႅၼ်းတၢႆ ၼႆႉပဵၼ်ထမ်ႇမတႃႇ မၼ်းလီသင်ႇဝေႇၵတြႃးတႄႉယဝ်ႉ။ ႁႂ်ႈဝႄႈၵၢၼ်ႁၢႆႉ ၸႂ်ႉႁဵတ်းၵၢၼ်လီ ပူၼ်ႉတၢင်းၶီလိူတ်ႇမႆႈ ဢၼ်ဝႃႈယုၵ်ႉၼၢမ်ႇၶၼ်ႇထႃႇ သင်ႇၶႃႇရတြႃးၼႆႉ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉယူႇတႃႇသေႇတႄႉယဝ်ႉ။ သင်ႇၶႃႇရတြႃးတင်းလၢႆ ဢမ်ႇမၼ်ႈၵိုမ်း ၵွပ်ႈပိူဝ်ႈဢမ်ႇမၼ်ႈၵိုမ်း ၸင်ႇပဵၼ်တုၵ်ႉၶၶၢၼ်ၸႂ်သၢင်းလႄး ၵွပ်ႈတုၵ်ႉၶၼႆႉ ၸင်ႇပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ ဢမ်ႇပႅင်ႇဢမ်ႇသႅင်ႇလႃးလႃး တူဝ်ႁဝ်းတူဝ်ႁႃးၼႆႉ ပဝ်ႇႁၢမ်းၽၢင်းလၢႆ ဢမ်ႇမီးလွၼ်ႉမီးၵႅၼ်ႇတႄႉယဝ်ႉၼေႃ။ ပဵၼ်သၽေႃးတြႃးလၵ်ႉၶၼႃႇယေးသၢမ်ပႃး ဢၼိၸ်ႉၸ တုၵ်ႉၶ ဢၼတ်ႉတ ဢသုၽၵူၺ်းယဝ်ႉၼေႃ။ ၸင်ႇဝႃႈ ဢၼိၸ်ႉၸၶၼ်ႇထႃႇ ဢမ်ႇမၼ်ႈဢမ်ႇမႄး ဢမ်ႇပႄႇပိူင်ႇသင်လႃးလႃး တုၵ်ႉၶၶၢၼ်ၸႂ်သၢင်းလႄး ငဵၼ်းသေတူဝ်ႁဝ်းတူဝ်ႁႃး ၵူႈဝၼ်းမႃးမဝ်ႇထၢၼ်ႇ ဢၼတ်ႉတ ဢမ်ႇၸွမ်းၼင်ႇဢလူဝ်ႇတူဝ်ၵဝ်ႇ ဢုပ်ႉပိူင်ႇလႆႈမၢၼ်ႇယႃႇ မၼ်းပဵၼ်သၽေႃးတြႃးၵူၺ်းယဝ်ႉ။ တုၵ်ႉၶၼႆႉပဵၼ်ၽႂ် ၵွပ်ႈပိူဝ်ႈဝႃႈ ၸႂ်ၵဝ်ၼႆႉမၼ်းငိူဝ်ႈၼမ်ၼႃႇ ၵိူတ်ႇၵိူတ်ႇတၢႆတၢႆမႃးယဝ်ႉၼမ်ၼႃႇ ၶဝ်ႈတင်းသမ်ႇသရႃႇ သၸ်ႉၸႃႇသီႇပႃး ဢမ်ႇလႅင်းႁၼ်။ ပေႃးဝႃႈႁဝ်းၵျၢင်ႉၵမ်ၸွမ်းတြႃး လႆႈထူပ်းၺႃးဢၼ်ၸႂ်ႈ ႁႂ်ႈလႅင်းႁၼ်ယုၵ်ႉလႄႈၼၢမ်ႇ ဢမ်ႇလႆႈၶၢမ်ႇၶီႁိုင် ယုၵ်ႉၼၢမ်ႇပေႃးပဵၼ်လူႉ ပေႃးဢမ်ႇႁူႉထၢင်ႇမၼ်ႈၵိုမ်း ဢၼိၸ်ႉၸၵွင်ႈပုၵ်ႈ ယုၵ်ႉလႄႈၼၢမ်ႇၵၢင်ၵဝ်ႇ ပေႃးတေတၢႆမႃး ႁွင်ႉႁႃပေႃႈႁႃမႄႈ ပေႃးလိူင်ႇၽေးမီးၼမ် ၵွႆသမ်ႉလိုမ်းပႅတ်ႈသေ ၸၢတ်ႈၸၢတ်ႈယဝ်ႉပၢၼ်ပၢၼ် ၵိူတ်ႇမႃးၽၢၼ်ၶၢမ်ႇဝဵၼ်းၶၢမ်ႇမူတ်း သုမ်းပၢၼ်သဵင်ႈၶၼ်ႇထႃႇ တၢႆယဝ်ႉပႅတ်ႈၵၢင်ပႃႇႁဵဝ်ႈသၢင်းၶႅင် မူတ်းပုပ်ႉလၢပ်ႈမဵင်းၵိၼ် ၸိူမ်ႈပဵၼ်လိၼ်ၵႂႃႇသဵင်ႈ တၢႆယဝ်ႉသမ်ႉၶိုၼ်းတႄႇ မိူၼ်ထူဝ်ႇႁႄႇၽႃးမႃး ယႂ်ႇယဝ်ႉထဝ်ႈလင်ၵွမ်ႈ ၶုၼ်တၢႆၸွမ်းမွပ်ႇၶွႆႈ ပိူင်ၼႆသႂ်သွင် ဝၼ်းတၢင်းၵၢင်တူဝ် ငိၼ်းၵူဝ်သၢင်းလႄး တိုၼ်ႇတူၵ်းၸႂ်ယွင်ႇယၢၼ် ငိၼ်းမိူဝ်ႇငိၼ်းၸၢၼ်ႈ တူဝ်ၼိူဝ်ႉတူဝ်လိူတ်ႈ တူဝ်တူႇတူဝ်ၼဝ်ႈ တူဝ်ၶဝ်ႈၼိပ်ႇၵိပ်ႇ တူဝ်ပဝ်ႇတူဝ်လိပ်ႈတူဝ်ၽင်း တူဝ်ဢမ်ႇမီးၵႃႈမီးၶၼ် တူဝ်ဢမ်ႇမီးလွၼ်ႉမီးၵႅၼ်ႇ ႁဝ်းၼႆႉတႃႉၼေႃ။ ပေႃးမီးၸႂ်လေႃးၽၶႂ်ႈလႆႈ တၵ်းလိူတ်ႇမႆႈတဵမ်တူဝ်၊ ပေႃးမီးၸႂ်ၶႂ်ႈလႆႈ တၵ်းလိူတ်ႇမႆႈတဵမ်ႁူဝ်၊ ဢမ်ႇမီးၸႂ်လေႃးၽ ဢမ်ႇမီးတၢင်းမႆႈသင်။ မိူဝ်းၼႃႈၼႆႉ ထၢင်ႇတေၵျႃႉ ဢၼ်ဝႃႈယုၵ်ႉၼၢမ်ႇသင်ႇၶႃႇရ ႁႃးသမ်ႉၸမ်မႃး ၽေးထဝ်ႈၽေးတၢႆမႃး တိၵ်းတိၵ်းယဝ်ႉၼေႃ။ လီသူၵဝ်ႁဝ်းႁႃး ၸဝ်ႈၶႃႈတင်းလၢႆ ႁႂ်ႈဢွၼ်ၵၼ်ၶတ်းၸႂ်ၵျူဝ်းၸႃး ႁဵတ်းၵၢၼ်လီ ၵွင်းမူးၵုသူဝ်ႇ တႃႇၼ သီႇလ ၽႃႇဝၼႃႇ ႁႃတၢင်းၵႂႃႇၼိပ်ႉပၢၼ်ႇဝႆႉ မိူဝ်ႈဝၼ်းတၢႆႁဝ်းပႆႇတၼ်းထိုင်ၼႆႉတႃႉၼေႃ။ ၵၢၼ်ၵုသူဝ်ႇ လူဝ်ႇႁဵတ်းဝႆႉၼမ်ၼမ် တေၸမ်မိူင်းၶမ်းၼိပ်ႉပၢၼ်ႇ။ ၵူၼ်းႁဝ်းႁၵ်ႉၵၼ်ၵွပ်ႈပၼ်တၢင်းၵိၼ် ၵမ်သိၼ်ၶႂ်ႈႁွတ်ႈၼိပ်ႉပၢၼ်ႇ ပေႃးပဵၼ်ၵၢၼ်လီ ၽီၵူၼ်းႁၵ်ႉမဵတ်ႉတႃႇ ၵႂႃႇတၢင်းလႂ်ပိူၼ်ႈယုမ်ႇယမ် ၵမ်သိၼ်ၽႃႇဝၼႃႇ ႁဵတ်းၵၢၼ်ႁႂ်ႈယဝ်ႉတူဝ်ႈ လီတေႃႇၸူဝ်ႈပၢၼ်ၵူၼ်း ႁဵတ်းၵၢၼ်ဢမ်ႇယဝ်ႉၵၢၼ် ပႃးလုၵ်ႈလၢၼ်တုၵ်ႉၶ ပဵၼ်ၵူၼ်းယႃႇမီးမၢၼ်ႇမႃႇၼ လွင်ႈတုၵ်ႉၶမွတ်ႇယဵၼ်ႁၢႆ ထိုင်ပၢႆၼိပ်ႉပၢၼ်ႇထၢတ်ႈႁူင်ႁူဝ် ပဵၼ်ဢၵျူဝ်းယႂ်ႇၼမ်တႄႉယဝ်ႉ။ ပဵၼ်ၵူၼ်းႁႂ်ႈမေႃယူႇမေႃၵႂႃႇမေႃပႆ ႁႂ်ႈမေႃဝႆႉဝၢင်းၸႂ်ၸွမ်းတြႃး လႆႈထူပ်းၺႃးလွင်ႈမျၢတ်ႈလီလူင်တႄႉယဝ်ႉ။ ပေႃးမီးၸႂ်မဵတ်ႉတႃႇ ၽီၵူၼ်းသတ်ႉတဝႃႇႁၵ်ႉပႅင်းၼမ် ပေႃးမေႃၵမ်သိၼ်ၽႃႇဝၼႃႇ တၢင်းၵႂႃႇပႃႈၼႃႈၸင်ႇသၢင်းလၢင်းတႄႉယဝ်ႉ။ တူၼ်ႈမႆႉယႂ်ႇၸၢင်ႈမီးၽီ ၵူၼ်းႁၢင်ႈလီၸၢင်ႈမီးၸဝ်ႈ ၶဝ်ႈတေသဵင်ႈၵိၼ်ဝၢၼ် ၵူၼ်းတေတုၵ်ႉတေၽၢၼ်ၼွၼ်းလႆႈ ပိင်ႇၺႃႇငိုၼ်းၶမ်းၵႅဝ်ႈသႅင်မီးယူႇပုင်ႈငဝ်ႈမႆႉ ပေႃးၽႂ်ၵႆႉမၼ်းၸၢင်ႈမီး ပေႃးမေႃဢူတ်းယိူၼ်ႉၵၼ်ၶၢၼ်ႇထီႇ ပႃႇရမီႇၶိုၼ်ႈငၵ်ႉ ႁၵ်ႉၸဝ်ႈၵဝ်ႇၼႆႉၼမ်သေပိူၼ်ႈ ယႃႇပၼ်ႁၼ်ငိုၼ်ႈလွင်ႈဢမ်ႇလီ ပဵၼ်ၽီၵူၼ်း ႁႂ်ႈမေႃယူႇသဝ်းၸွမ်းတြႃး လႆႈထူပ်းၺႃးၼိပ်ႉပၢၼ်ႇမျၢတ်ႈတႄႉယဝ်ႉ သူဢူၺ်းသူၼေႃႈ။ သႃႇထု သႃႇထု သႃႇထု။